ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁႃႁႂ်ႈႁၼ်ထမ်းတႄႉ ႁေႃးဝႆႉမိူဝ်ႈလိူၼ် 7 လွင်ႈ 9 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းထီႉ 14 လိူၼ်ၸုၼ်ႇ ပီ 2020 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်းဢွၼ်ၵၼ် ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ်ၼႆ ႁဝ်းတေလႆႈၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ ဢဝ်မိုဝ်းသွင်ၶွၼ်တၢင်ႇတၵ်းဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ယၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ လပ်းတႃၼိူဝ်ႉ ပိုတ်ႇတႃ ယၢၼ်ႇပိင်ႇၺႃႇ ယၵ်ႉတူၺ်းတီႈ မၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃး ဢၼ်ႁူႉၸၵ်းဝႃႈ လီလႄႈႁၢႆႉ ႁၢႆႉလႄႈလီ ၸိူၵ်ႈလႄႈဢမ်ႇၸိူၵ်ႈၼၼ်ႉ မၼ်းပဵၼ်တီႈၸႂ်။ ၸွင်ႇတီႈဝႃႈ ႁႂ်ႈႁဝ်းမေႃတႅပ်းတတ်းဝၢင်း တီႈငဝ်ႈဢၵျွင်းမၼ်းၵမ်းလဵဝ် မၼ်းတေဢမ်ႇလႆႈၵႂႃႇသွၵ်ႈၵႂႃႇႁႃ ၼႂ်းဝူၵ်ႇ ၼႂ်းႁူး ၼႂ်းပႃႇ ၼႂ်းထိူၼ်ႇ မၼ်းလူဝ်ႇၵႂႃႇသွၵ်ႈႁႃတီႈလႂ်။ သွၵ်ႈႁႃတီႈၼႆႈ တြႃးၵေႃႈ သွၵ်ႈႁႃၼႂ်းတူဝ်ႁဝ်းၼႆႉ။ တြႃးဢၼ်ဝႃႈၼၼ်ႉ မၼ်းမီးၼႂ်းထိူၼ်ႇၼႂ်းထမ်ႈ မီးၼႂ်းၽူႈ ဢမ်ႇၸႂ်ႈဝႃႈမီးၼႂ်းပႃႇ ဢမ်ႇၸႂ်ႈဝႃႈမီးမိူင်းဢိၼ်ႇတိယၵလႃး ဢမ်ႇၸႂ်ႈဝႃႈမီးယူႇတီႈမိူင်းမၢၼ်ႈ ဢမ်ႇၸႂ်ႈဝႃႈမီးတီႈၽြႃးသူႇယႂ်ႇယႂ်ႇ ၵွင်းမူးၼမ်ၼမ် ဢမ်ႇၸႂ်ႈ။ ဢမ်ႇၸႂ်ႈဝႃႈမီးတီႈၸဝ်ႈမျၢတ်ႈ ၼႆႉႁဝ်းမႃးႁႃမိူဝ်ႈလဵဝ်ၼႆႉ ႁဝ်းမႃးႁႃၸဝ်ႈၸႅတ်ႈ။ ၸဝ်ႈၸႅတ်ႈၼႆႉပဵၼ်ၽႂ်လႃႇ၊ ပဵၼ်တူဝ်ၸဝ်ႈၵဝ်ႇၼၼ်ႉၼႃႇ၊ ၸႅတ်ႈလႄႈပိူၼ်ႈႁွင်ႉဝႃႈၸဝ်ႈၸႅတ်ႈ။ ပေႃးၶႂ်ႈလႆႈဢၼ်ၸႅတ်ႈၵေႃႈ ႁဝ်းလူဝ်ႇႁႃၼႂ်းတူဝ်ႁဝ်းၼႆႉ။ ၸႅတ်ႈဢႃႉ မႃႇၼၸႂ်ဢႃႉၼႆၵေႃႈ မၼ်းၵေႃႈယူႇၼႂ်းတူဝ်ႁဝ်းၼႆႉ ယူႇၼႂ်းၸႂ်ႁဝ်းၼႆႉ။ ဢမ်ႇလူဝ်ႇၵႂႃႇသွၵ်ႈႁႃတီႈလႂ်။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈ ႁႂ်ႈႁဝ်းတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ၊ ၵိူတ်ႇတၢႆ ၵိူတ်ႇတၢႆ၊ ထူၺ်ႈၸႂ်ၶဝ်ႈပဵၼ် ထူၺ်ႈၸႂ်ဢွၵ်ႇလူႉ၊ ပဵၼ်လူႉ ပဵၼ်လူႉ ပွင်းၵိူတ်ႇ ဝႅပ်ႈတၢႆ။ ၼႆႉၶိုဝ်းႁဝ်းဝူၼ်ႉ ၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢွၼ်တၢင်းဢၼ်တီႈမၼ်းႁၼ်ငၢႆႈ တီႈဢၼ်မၼ်းသၢင်ႇထုၵ်ႇ တီႈဢၼ်မၼ်းႁၼ်ၽႂ်းၼႃႇ လူမ်းထူၺ်ႈၸႂ်ၼႆႉ မၼ်းႁၼ်ၽႂ်းလိူဝ်ပိူၼ်ႈ ႁၼ်ငၢႆႈလိူဝ်ပိူၼ်ႈ။ ၵွပ်ႈပိူဝ်ႈဝႃႈ ၸႃႇတိပတိသၼ်ႇထီႇ ၶဝ်ႈမႃးယူႇၼႂ်းတွင်ႉမႄႈ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵေႃႈၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ မၼ်းၵေႃႈပွင်းယဝ်ႉဝႅပ်ႈ ဝႅပ်ႈယဝ်ႉပွင်း။ ပေႃးဢမ်ႇပွင်းဝႅပ်ႈၵေႃႈ ပဵၼ်ၵူၼ်းတၢႆၼၼ်ႉၼႃႇ။ ပေႃးတၢႆၵေႃႈ လူဝ်ႇၵိူတ်ႇထႅင်ႈၼၼ်ႉၼႃႇ၊ ပေႃးၵိူတ်ႇၵေႃႈ လူဝ်ႇတၢႆထႅင်ႈၼၼ်ႉၼႃႇ။ ၸင်ႇလႆႈဝႃႈ ပွင်းယဝ်ႉဝႅပ်ႈ ဝႅပ်ႈယဝ်ႉပွင်း။ ပေႃးမိူဝ်ႈလႂ်မၼ်းမီးပွင်းဝႅပ်ႈ မီးၶဝ်ႈဢွၵ်ႇၵေႃႈ ၵႂႃႇၸၢတ်ႈၼႃႈ။ ၸင်ႇလႆႈဝႃႈ ႁႂ်ႈႁဝ်းတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇ မွၵ်ႈၵမ်းၼိုင်ႈၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ႁႂ်ႈတူၺ်းလွၵ်းလွၵ်းလၢႆလၢႆ၊ ဢမ်ႇၸႂ်ႈဝႃႈ ႁႂ်ႈတူၺ်းတေႃႇထိုင်ပေႃးယဝ်ႉ ဢမ်ႇၸႂ်ႈ။ ႁႂ်ႈႁဝ်းမီးၺၢၼ်ႇသမ်ႇမႃႇတိတ်ႉထိ ႁၼ်သၽေႃးဢၼ်တႄႉ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉသၽေႃးဢၼ်တႄႉ။ ၸွင်ႇတေဝႃႈ တီႈဢၼ်ႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼႆႉ ႁႃၼႆႉ ႁႃႁၼ် ယဝ်ႉၵေႃႈ တႅပ်းႁွတ်ႈ ႁႃသင်ၼႆ ႁႃဢၼတ်ႉတ၊ ႁၼ်သင်ၼႆ ႁၼ်တီႈမၼ်းပဵၼ်ဢၼတ်ႉတ၊ တတ်းသင်ၼႆ တတ်းဢတ်ႉတ၊ ထိုင်သင်ၼႆ ထိုင်ၵႂႃႇတီႈပဵၼ်ဢၼတ်ႉတ၊ ႁွတ်ႈၵႂႃႇတီႈပဵၼ်ဢၼတ်ႉတလႄႈသင်၊ ႁွတ်ႈၵႂႃႇတီႈပဵၼ်ၼိပ်ႉပၢၼ်ႇလႄႈသင်။ တၢၼ်ႇတီႈႁႃႁၼ်သၽေႃးဢၼတ်ႉတၼၼ်ႉၼႆႉ ႁႃႁၼ်သၽေႃးတီႈၼႂ်းရုပ်ႈၶၼ်ႇထႃႇတင်းမူတ်းတင်းသဵင်ႈ၊ ၼႂ်းရုပ်ႈၶၼ်ႇထႃႇတင်းမူတ်းတင်းသဵင်ႈ ႁဝ်းဝႃႈ ပေႃးဢဝ်တႃၼိူဝ်ႉတူၺ်း ၼႂ်းရုပ်ႈၼႂ်းၼၢမ်ႇတင်းမူတ်းတင်းသဵင်ႈၼၼ်ႉ မၼ်းမီးၵၢၼ်လႅၵ်ႈလၢႆႈၶႃႈယူႇတိၵ်းတိၵ်း၊ ဢမ်ႇပိုင်ႈဢိင်ၵိူဝ်းလီလႆႈ၊ ဢမ်ႇၽွင်းငမ်း ဢုပ်ႉပိူင်ႇၽွင်းငမ်းမၼ်းလႆႈ။ ၵူႈၸိူဝ်ႉၵူႈလွင်ႈ မၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ၊ တင်ႈတႄႇၼမ်ႉလိၼ်ႁိၼ်ၽႃ တင်ႈတႄႇတူၼ်ႈမႆႉတူၼ်ႈတွၵ်ႇ တင်ႈတႄႇႁေႃႁိူၼ်းၸိူၼ်းတၢင်တီႈႁဝ်းယူႇၼၼ်ႉ တင်ႈတႄႇႁႆႈၼႃးသူၼ်ႁဝ်း မီးၵိူတ်ႇၶိုၼ်ႈ ယဝ်ႉၵေႃႈတင်ႈယူႇ ယဝ်ႉၵေႃႈလူႉၵႂႃႇ။ မိူၼ်ၼင်ႇတူၼ်ႈမႆႉယႂ်ႇၼႆႉၵေႃႈ မိူၼ်ပုၵ်ႇသွမ်ႈယူႇၼၼ်ႉ မိူၼ်မၼ်းတိုၵ်ႉတူၼ်ႈတိုၵ်ႉ ၵိူတ်ႇၶိုၼ်ႈယူႇၼၼ်ႉ ၵွႆးၵွႆးယႂ်ႇ ၵွႆးၵွႆးသုင် ၵွႆးၵွႆးယႂ်ႇ ၵွႆးၵွႆးသုင် တေႃႇထိုင်ပေႃးထိုင်ၶိင်ႇၶၢဝ်းယၢမ်း ဢႃႇယု မၢင်တူၼ်ႈၵေႃႈမီးဢႃႇယု 20 30 40 50 ပဵၼ်ပၢၵ်ႇပၢၵ်ႇပီၵေႃႈမီးယူႇ။ လႄႈၵေႃႈၼႆႉ ပေႃးဝႃႈမၼ်းၵႄႇ မၼ်းၽု မၼ်းပင်း မူတ်ႉပူၵ်ႇ မူင်ႈမႅင်းၵိၼ် မၼ်းၼဝ်ႈၼႂ်းၵႂႃႇယဝ်ႉၼႆၵေႃႈ ပေႃးယဝ်ႉၵေႃႈ မၼ်းတေၵူၼ်ႇ တေပင်း တေႁၵ်း တေလူမ်ႉၵႂႃႇ။ ၼႆႉ ႁဝ်းဝႃႈ သၽေႃးတူၼ်ႈမႆႉၼိုင်ႈတူၼ်ႈၵေႃႈ မၼ်းၵေႃႈပဵၼ်ဢၼတ်ႉတၼင်ႇၵဝ်ႇ။ မိူၼ်ၼင်ႇႁိူၼ်းႁဝ်း တီႈဢၼ်ႁဝ်းတိုၵ်ႉႁဵတ်းမႂ်ႇယူႇ မိူၼ်ႁဝ်းတႄႇၸႃႉႁဵတ်းၼၼ်ႉ ၵေႃႇၸႃႉႁဵတ်းႁၢၵ်ႈ ၶုတ်းႁၢၵ်ႈ ႁဵတ်းတႄႇသၢင်ႈမႃး မိူၼ်ၼင်ႇဝတ်ႉဝႃးၽႃသိူဝ်ႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းဝႃႈၵိူတ်ႇၶိုၼ်ႈ ပေႃးႁဝ်းတႄႇႁဝ်းသၢင်ႈဢွၵ်ႇပွင်ႇ မၼ်းၵိူတ်ႇယဝ်ႉ မၼ်းၵိူတ်ႇၶိုၼ်ႈ။ ၵေႃႈၼႆ ပေႃးမၼ်းၵိူတ်ႇၶိုၼ်ႈယဝ်ႉၵေႃႈ မၼ်းတေယူႇႁၢင်ႈလီ မွၵ်ႈၵမ်းၼိုင်ႈၵေႃႈ ႁွင်ႉဝႃႈတင်ႈယူႇ။ ၵေႃႈၼႆ ပေႃးယူႇယူႇ မၼ်းၵဝ်ႇသဝ်းဝဝ်းမွင် ပီၶၢဝ်းယၢမ်းႁိုင်ပူၼ်ႉၵႂႃႇ 10 ပီ 20 ပီ 30 40 50 မၼ်းၵေႃႈလူႉလူႉပင်းပင်း လူႉလူႉလႅဝ်လႅဝ်ၵႂႃႇ ၼၼ်ႉႁွင်ႉဝႃႈ လူႉၵႂႃႇ။ တေႃႇၼင်ႇႁိူၼ်းတီႈႁဝ်းယူႇႁဝ်းသဝ်းလႄႈသင် ဝတ်ႉဝႃးၽႃသိူဝ်ႇလႄႈသင် ၸေႇတီႇၵွင်းမူးလႄႈသင် ၽြႃးယၢင်ႇလႄႈသင် ဢၼ်တီႈပိူၼ်ႈႁဵတ်းပိူၼ်ႈၵေႃႇၼၼ်ႉ မၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇ ယဝ်ႉလူႉၵႂႃႇ ၼႆႉ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈ။ တင်ႈတႄႇတူဝ်ႁဝ်းၼၼ်ႉၵေႃႈ မၼ်းၵေႃႈပဵၼ်ဢၼတ်ႉတ မိူဝ်ႈႁဝ်းၵိူတ်ႇၶိုၼ်ႈ ၸႃႇတိၵိူတ်ႇၶိုၼ်ႈမႃး တင်ႈယူႇ ၼႂ်းၶၢဝ်းတၢင်း 60 70 50 60 ယင်းတိုၵ်ႉယူႇလီၵိၼ်ဝၢၼ် ပေႃးဢူၼ်ႈပေႃးဢွၼ်ႇၵႃႈႁိုဝ် တေႃႇထိုင်ဢႃႇယု 60 70 80 ၵႂႃႇၼႆႉ ၵိူင်ႇၵိူင်ႇၵိူင်ႇၵႂႃႇ ႁႃတၢင်းတၢႆ ၼၼ်ႉပွင်ႇဝႃႈ တူဝ်ႁဝ်းၼၼ်ႉၵေႃႈ မၼ်းၵေႃႈပဵၼ်ဢၼတ်ႉတ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ ၼႆႉပဵၼ်သၽေႃးဢၼတ်ႉတ ၼႆႉပွင်ႇဝႃႈ ႁႃဢၼတ်ႉတ ႁႃဢၼတ်ႉတ ဝႃႈၼႆႉ ဢၼ်လႂ်ၵူႈၸိူဝ်ႉၵူႈလွင်ႈၵေႃႈ မၼ်းတီႈတႄႉမၼ်းၵေႃႈ မၼ်းတိုၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈယူႇ။ ဢၼတ်ႉတၼႆႉ ပွင်ႇဝႃႈ ဢၼ်လႂ်ၵေႃႈ မၼ်းဢမ်ႇဢုပ်ႉပိူင်ႇလႆႈဢၼ် ဢမ်ႇမီးဢၼ်လႂ်ၼႂ်းလူၵ်ႈလေႃးၵၼႆႉ တႃႇတေဢုပ်ႉပိူင်ႇၽွင်းငမ်းမၼ်းလႆႈ။ မိူၼ်ၼင်ႇ ဢုတ်ႉၸႃႇတၢင်းၼွၵ်ႈၶႅၼ်းႁၢႆႉဢႃႈ၊ ဢုတ်ႉၸႃႇငိုၼ်းၶမ်း တီႈယူႇတီႈသဝ်းႁဝ်း ၼမ်ႉလိၼ်ႁိၼ်ၽႃၶႅၼ်းႁၢႆႉ။ မိူၼ်ၼင်ႇ လူၵ်ႈၵမ်ႇၽႃႇ တီႈႁဝ်းယူႇယူႇ ၽွင်းယၢမ်းလဵဝ်ၼႆႉၼႆၵေႃႈ မၼ်းယင်းတေတႅၵ်ႇဢွၵ်ႇ။ ၵၢပ်ႈပၢၼ်ၽြႃးပဵၼ်ၸဝ်ႈ ၵေႃးတမ ၼႂ်း 5000 ပီ သုတ်းသဵင်ႈၵႂႃႇ ဢႃႇယုဢသၢၵ်ႈၵူၼ်းၼႆႉ ႁွင်ႉဝႃႈ ၼႂ်းၵၢပ်ႈၼႆႉ မၼ်းပဵၼ်ၵၢပ်ႈၽတ်ႉတၵပ်ႉၼႆႉ ၽြႃးပဵၼ်ၸဝ်ႈၼႆႉ ပွင်ႉမႃးယူႇ သီႇသူႇ ပႃးၽြႃးပဵၼ်ၸဝ်ႈၵေႃးတမႁဝ်း ၵိုတ်းသူႇလဵဝ်ၵူၺ်း။ ၵိုတ်းသူႇလဵဝ်ၼႆႉ ပဵၼ်ယၢင်ႇဢႃႈ ပဵၼ်ၽြႃးဢရိယမဵတ်ႉတႆႇ ဢၼ်တေမႃးတၢင်းၼႃႈ ၼႆႉ ၼႂ်းၶၢဝ်းတၢင်းၶဝ်ႈမႃးၼႂ်း 2564 ဝႃႇ ၶိုင်ႈပၢႆးၼမ်ဢေႃႈ။ ပေႃး 5000 ဝႃႇၼႆၵေႃႈ သႃႇသၼႃႇၵေႃးတမ ၸဝ်ႈၵေႃးတမႁဝ်းၵေႃႈ သုတ်းသဵင်ႈၵႂႃႇ။ ပေႃးသုတ်းသဵင်ႈၵႂႃႇယဝ်ႉၼႆ ဢႃႇယုဢသၢၵ်ႈၵူၼ်းၼႆႉ 100 ပီယွမ်း 1 ပီ 100 ပီယွမ်း 1 ပီ တေႃႇထိုင်ဢႃႇယုဢသၢၵ်ႈၵူၼ်းၼႆႉ လႆႈ 10 ပီ။ ၵူၼ်းၼႆႉ ဢမ်ႇႁူႉပေႃႈ ဢမ်ႇႁူႉမႄႈ ဢမ်ႇႁူႉပီႈ ဢမ်ႇႁူႉၼွင်ႉ မိူၼ်ၼင်ႇႁၢႆႉလႄႈသတ်ႉတဝႃႇ။ ၵူၼ်းၼႆႉ ႁဵတ်းမိူၵ်ႈမိူၵ်ႈလိူင်ႈလိူင်ႈ ဢႃႇယုဢသၢၵ်ႈၵေႃႈပွတ်း။ ၵွပ်ႈပိူဝ်ႈၵူၼ်းမိူၵ်ႈၵူၼ်းလိူင်ႈၵေႃႈ ဢသၢၵ်ႈၵေႃႈပွတ်းၸွမ်း ဢႃႇယုၵေႃႈပွတ်းၸွမ်း။ ၵူၺ်းၵႃႈၵေႃႈ ၸဵဝ်းယႂ်ႇၸဵဝ်းသုင်ဝႆးၼႃႇ။ ၵူၺ်းၵႃႈ ယူႇတႄႉတႄႉ ဢမ်ႇပူၼ်ႉ 10 ပီ။ ၵမ်းၼႆႉ ယူႇယူႇ ဢၼ်ၸုမ်းတီႈဢၼ်မၼ်းဢိမ်ႇဝိူဝ်ႇၸႃႇၼႆႇ ၼႂ်းလူၵ်ႈလေႃးၵ ၼႂ်းတီႈဢၼ်ဝၢၼ်ႈမိူင်း တီႈႁဝ်းဢဝ်မၢၵ်ႇတႃၼိူဝ်ႉတူၺ်းဝႃႈ ႁဝ်းဝႃႈမၼ်းၶိုၼ်ႈယႂ်ႇ ဢၼ်လႂ်ၵေႃႈပဵၼ်ဢၼ်ယႂ်ႇဢၼ်သုင် ႁိူၼ်းၵေႃႈမီးပဵၼ် 10 ၸၼ်ႉ 20 ၸၼ်ႉ 30 40 တေႃႇထိုင် 100 ၸၼ်ႉ ၵႂႃႇတၢင်းလႂ်ၵေႃႈ ဢၼ်တီႈဢမ်ႇမီးတီႈယူႇၵူၼ်းၼႆႉ ဢမ်ႇမီးႁိုဝ်တီႈ။ ဢၼ်ၼၼ်ႉမၼ်းၶိုၼ်ႈယႂ်ႇၼႂ်း ရူႇပထမ်ႇၼႆႉၶႃႈ ၶိုၼ်ႈယႂ်ႇၼႂ်းရူပ်ႈၵူၺ်းၼင်ႇၵဝ်ႇ မၼ်းၶိုၼ်ႈယႂ်ႇၼႂ်းဝတ်ႉထု မၼ်းဢမ်ႇၸႂ်ႈၶိုၼ်ႈယႂ်ႇၼႂ်းၸိတ်ႉၸႂ်ၵူၼ်း။ ၶွင်တၢင်းၼွၵ်ႈ ပေႃးမၼ်းၶိုၼ်ႈယႂ်ႇ ၸိတ်ႉၸႂ်ၵူၼ်းၼႆႉ မၼ်းတၢမ်ႇ ႁိမ်ၵၼ် ၶႂ်ႈလႆႈၶွင်ၵၼ် ၶေႉၶဵင်ႇၵၼ် ႁိမ်ဝၢၼ်ႈႁိမ်မိူင်းၵၼ် ႁိမ်ငိုၼ်းႁိမ်ၶမ်း ႁိမ်ပီႈ ႁိမ်ဢုတ်ႉၸႃႇငိုၼ်းၶမ်းၵၼ်ၼႆႉ မိူဝ်ႈလဵဝ်ႁဝ်းၵေႃႈ ၵွႆးၵွႆးႁၼ်မႃးလွႆးလွႆး ႁိမ်ၵၼ်။ မိူၼ်ၼင်ႇမိူင်းပိူၼ်ႈၼႆႉၵေႃႈ ပေႃးၶႃႈပေႃးႁႅမ်ၵၼ်တၢႆ ၵူဝ်ဢမ်ႇလႆႈဢမူၺ်ႇဝႆးဝႆးၼႆၵေႃႈ ၶႃႈပေႃႈၶႃႈမႄႈတၢႆ ၸင်ႇတေလႆႈဢမူၺ်ႇ။ ပေႃးဝႃႈပီႈလႆႈ ဢမ်ႇပေႃးၸႂ်ၼွင်ႉ ၼွင်ႉႁႅမ်ႁႅမ်ပီႈ သမ်ႉတူၵ်းၼွင်ႉၼႆၵေႃႈ ႁႅမ်ၵၼ်ၵႂႃႇႁႅမ်ၵၼ်မႃး ပီႈၼွင်ႉၵၼ်ၵေႃႈ ၽိတ်းၵၼ် ၵွပ်ႈပိူဝ်ႈဝႃႈ ဢမ်ႇမီးတြႃး မၼ်းၸင်ႇတေပဵၼ်ၸိူင်ႉၼၼ်။ ၼႆႉ ဢႃႇယုဢသၢၵ်ႈၵူၼ်းၵေႃႈ မၼ်းၵေႃႈတေပွတ်းတေႃႇထိုင် ဢႃႇယု 10 ၶူပ်ႇ။ ၵေႃႈၼႆ ၵူၼ်းဢၼ်ဢိမ်ႇဝိူဝ်ႇၸႃႇၼႆႉ ၶဝ်ႈၵႂႃႇယူႇၼႂ်းထိူၼ်ႇၼႂ်းပႃႇ ၵႂႃႇထိုဝ်သိၼ်ထိုဝ် ၵႂႃႇဢဝ်သိၼ် တင်ႈတႄႇသိၼ်ႁႃႈ တေႃႇထိုင်သိၼ်ပႅတ်ႇ ဢထိတ်ႉထၢၼ်ႇဢဝ်ႁင်းၵူၺ်း။ ၵေႃႈၼႂ်းဢႃႇယုဢသၢၵ်ႈၵူၼ်းၼၼ်ႉၼႆႉ ၸင်ႇလီၵွႆႈၵွႆႈတူဝ်းၶိုၼ်ႈ 100 ပီ ၶိုၼ်ႈ 1 ပီ မၼ်းလူင်းသုတ်းတေႃႇထိုင် 10 ပီ။ ၸႂ်ႈဝႃႈ သုတ်းသဵင်ႈသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၵေႃးတမႁဝ်းၵေႃႈ ၸဝ်ႈဢရိယမဵတ်ႉတႆႇ တေၵိူတ်ႇၼႆႉ မၼ်းပႆႇၸႂ်ႈတႄႉ။ 100 ပီ ယွမ်း 1 ပီ တေႃႇထိုင်ဢႃႇယုဢသၢၵ်ႈၵူၼ်း 10 ပီ။ ၵမ်းၼႆႉသမ်ႉ 100 ပီသမ်ႉၶိုၼ်ႈ 1 ပီ တေႃႇထိုင်ဢႃႇယုဢသၢၵ်ႈၵူၼ်းၼႆႉ ၶိုၼ်ႈ တေႃႇထိုင်ပၢၵ်ႇ တေႃႇထိုင်ႁဵင် တေႃႇထိုင်မိုၼ်ႇ တေႃႇထိုင်သႅၼ် တေႃႇထိုင်လၢၼ်ႉ တေႃႇထိုင် 10 လၢၼ်ႉ တေႃႇထိုင်ပၢၵ်ႇလၢၼ်ႉ ႁဵင်လၢၼ်ႉ မိုၼ်ႇလၢၼ်ႉ သႅၼ်လၢၼ်ႉ ပဵၼ်လၢႆၵၢပ်ႈ တီႈဢၼ်ဢမ်ႇၼပ်ႉၶပ်ႉလႆႈ ဢႃႇယုဢသၢၵ်ႈၵူၼ်းၼႆႉ။ ၵေႃႈၼႆ ယူႇယူႇသမ်ႉလူင်းၶိုၼ်းၼႃႇ မိူၼ်ၼင်ႇလၢႆၵူတ်ႇလၢႆသႅၼ်လၢၼ်ႉၼႆႉ 100 ပီယွမ်း 1 ပီ 100 ပီယွမ်း 1 ပီ တေႃႇထိုင်ဢႃႇယုဢသၢၵ်ႈၵူၼ်းၼႆႉ လႆႈမႃးယူႇ 80,000 ပီ။ ၼႆႉမၼ်းပဵၼ်ၵၢပ်ႈလူင်း။ ပေႃးဝႃႈ 80,000 ပီမႃးယဝ်ႉၼႆ ၽြႃးပဵၼ်ၸဝ်ႈဢရိယမဵတ်ႉတႆႇၼႆႉ ၸင်ႇလီပွင်ႇမႃး ၸင်ႇလီမႃးၵိူတ်ႇ ၸင်ႇလီမႃးၵိူတ်ႇၼႂ်းမိူင်းၶူင်းၵၢင်။ ပေႃးမႃးၵိူတ်ႇယဝ်ႉၼႆၵေႃႈ ဢႃႇယု 10,000 ပီၼႆႉ ယင်းတိုၵ်ႉပဵၼ်လုၵ်ႈဢွၼ်ႇယူႇ။ ပေႃးဢႃႇယု 30,000 20,000 30,000 ၸင်ႇလီပဵၼ်ဝၢဝ်ႇ ၸင်ႇလီမီးၵႅဝ်ႈၼႆႉ ၵႅဝ်ႈ လုၵ်ႈၵႅဝ်ႈ ၵႅဝ်ႈႁႃႈမဵဝ်း ဢၼ်ဝႃႈ လုၵ်ႈၵႅဝ်ႈ မေးၵႅဝ်ႈ မႃႉၵႅဝ်ႈ ၸၢင်ႉၵႅဝ်ႈ ယဝ်ႉၵေႃႈ ၼၢႆးၶပ်းၵႅဝ်ႈၼႆႉ ၵူၼ်းၸႂ်ႉၵႅဝ်ႈ ၵႅဝ်ႈၼႆႉပဵၼ်ႁိုဝ်လႃႇ ႁိုဝ်ႁဝ်းပွင်ႇ မၼ်းဢမ်ႇၸႂ်ႈဝႃႈ ၵႅဝ်ႈတီႈဢၼ်ႁဝ်းႁၼ် ပဵၼ်ၵႅဝ်ႈ ပဵၼ်သႅင် ပဵၼ်ၸိင်ႇ ဢၼ်ႁဝ်းႁၼ်ယူႇတီႈတႃႁဝ်းၼႆႉ ဢမ်ႇၸႂ်ႈ။ မေးၵႅဝ်ႈဢၼ်ဝႃႈၼၼ်ႉ ပေႃးဝႃႈၸဝ်ႈၽူဝ်ၶႂ်ႈလႆႈသင် ၶႂ်ႈၵိၼ်သင် ၶႂ်ႈႁဵတ်းသင်ၵေႃႈ ဢမ်ႇလူဝ်ႇလၢတ်ႈၵမ်းဢႃႈ။ ႁူႉၵမ်းလဵဝ်ဝႃႈ ၸဝ်ႈၽူဝ်ၼႆႉ ၸိူၵ်ႈသင် ၸိူၵ်ႈႁဵတ်းၸိူင်ႉႁိုဝ် ၸိူၵ်ႈၵိၼ်ဢၼ်လႂ် ၸိူၵ်ႈၼုင်ႈဢၼ်လႂ် တိုၼ်းႁူႉႁင်းၵူၺ်း ဢမ်ႇလူဝ်ႇလႆႈမွၵ်ႇ။ ဢၼ်ၼႆႉႁွင်ႉဝႃႈ မေးၵႅဝ်ႈ။ ၸႂ်ၼႆႉမိူၼ်ၵၼ် တႃႇတေဢၼ် မီးၸႂ် တေႁႂ်ႈမီးၸႂ် တႃႇၵူၼ်းၸၢႆးတၢင်ႇၵေႃႉၼႆႉၵေႃႈ ဢမ်ႇမီး။ တွၼ်ႈၼင်ႇၼွၼ်းလပ်းၼႆႉၵေႃႈ ယင်းတေဢမ်ႇလႆႈၽၼ်ထိုင်ဝႃႈ တေဢမ်ႇလႆႈၵႂႃႇႁၼ်ႁၢင်ႈတီႈဢၼ်ၵူၼ်းတၢင်ႇၵေႃႉလႆႈဝႃႈ။ တႄႉၼၼ်ႉ ၵူၼ်းၸဝ်ႈပႃႇရမီႇၶဝ်ၼႆႉ ၼႆႉႁွင်ႉဝႃႈ မေးၵႅဝ်ႈ။ ၵမ်းၼႆႉ လုၵ်ႈၵႅဝ်ႈလူး လုၵ်ႈၵႅဝ်ႈၵေႃႈ ပေႃႈမိူၼ်ၼင်ႇႁိုဝ် ပေႃႈၶႂ်ႈလႆႈသင် ၶႂ်ႈၵိၼ်သင် ပေႃႈၶႂ်ႈၵႂႃႇတၢင်းလႂ်ၼႆၵေႃႈ ႁူႉၸႂ်ပေႃႈသဵင်ႈသဵင်ႈ။ ဢမ်ႇလူဝ်ႇလႆႈလၢတ်ႈၵမ်း ဢမ်ႇလူဝ်ႇလႆႈလၢတ်ႈယၢတ်ႇ ဢမ်ႇလူဝ်ႇလႆႈႁႂ်ႈပေႃႈသွၼ်ၼႃႇ တိုၼ်းႁူႉႁင်းၵူၺ်း။ မိူၼ်ၼင်ႇမႃႉၵႅဝ်ႈလူးၼႆႉ ပေႃးဝႃႈ ဢရိယမဵတ်ႉတႆႇၼႆႉ တေဢၢၼ်းမိူဝ်းမိူင်းၼႆႉၼႆ တေဢၢၼ်းၵႂႃႇပႃႇၼႆႉၼႆ တေဢၢၼ်းၵႂႃႇမိူင်းၼႆႉမိူင်းၼၼ်ႉၼႆၵေႃႈ ဝူၼ်ႉယူႇၼႂ်းၸႂ်ၵေႃႈ မႃႉတူဝ်ၼၼ်ႉၵေႃႈ ႁူႉၵမ်းလဵဝ် ဝႃႈၸဝ်ႈမၼ်းဝူၼ်ႉၸိူင်ႉႁိုဝ်ၵေႃႈ မၼ်းၵေႃႈဢဝ်ၵႂႃႇ ဢမ်ႇလူဝ်ႇလႆႈလၢတ်ႈဢႃႈ။ ၼႆႉႁွင်ႉဝႃႈ မႃႉၵႅဝ်ႈ။ ၸၢင်ႉၵႅဝ်ႈၵေႃႈ ၼင်ႇၼၼ်ၼင်ႇၵဝ်ႇ။ ၸၢင်ႉၵႅဝ်ႈၵေႃႈ ပေႃးဝႃႈ ၶႂ်ႈမိူဝ်းတၢင်းလႂ် ၶႂ်ႈႁဵတ်းသင်ၼႆၵေႃႈ ဢမ်ႇလူဝ်ႇလႆႈလၢတ်ႈ ဢမ်ႇလူဝ်ႇလႆႈပွင်ႇ ဢမ်ႇလူဝ်ႇလႆႈၼၼ်ႉၼႃႇ။ ပေႃးဝႃႈ ၼင်ႈၶီႇၶဝ်ၵေႃႈ ပဵၼ်ၸၢင်ႉဝိၼ်မႃႉဝိၼ်ၼၼ်ႉၼႃႇ ၵႃႈပၢၼ်မၼ်းၼႃႇ ဢမ်ႇလူဝ်ႇလႆႈသဵင်ႈၼမ်ႉမၼ်းၼႃႇၼေႃႈ။ ဝူၼ်ႉၼႂ်းၸႂ်ၵေႃႈ ၵႂႃႇဢဝ်။ ၵွပ်ႈပိူဝ်ႈဝႃႈ ၸဝ်ႈဢရိယမဵတ်ႉတႆႇၼႆႉ ပဵၼ်ဝီႇရိယ ဝီႇရိယထိၵ ၼႆႉသၢင်ႈပႃႇရမီႇယူႇ လႆႈပျႃႇတိၵ်ႈတီႈၽြႃးပဵၼ်ၸဝ်ႈၼႆႉ ၼႂ်းၶၢဝ်းတၢင်း 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ပႃႇရမီႇၼႆႉတဵမ်ၼႃႇ။ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ သၢင်ႈပႃႇရမီႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ၊ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ မၼ်းပႆႇတဵမ်လီ။ ၵွပ်ႈပိူဝ်ႈဢမ်ႇတဵမ်လီလႄႈ ယင်းၶၢင်ႉႁဝ်းယူႇၼၼ်ႉၼႃႇ။ ႁဝ်းၵေႃႈတေလႆႈမိူဝ်း ပေႃးႁဝ်းၶတ်းၸႂ် ယႃႇပေၵူဝ်တုၵ်ႉၶ ယႃႇပေၵူဝ်ၸဵပ်းၼၼ်ႉ။ ၵူၼ်းတၢႆပဵၼ်ၽီ ဢတ်ႉတတၢႆပဵၼ်ဢရိယႃႇ ၶႂ်ႈၶႂ်ႈတၢႆ ပွႆႇမၼ်းၼႆ တေလႆႈမီးၸႂ်ႁတ်းၸိူင်ႉၼႆ ၸင်ႇတေလႆႈၵႂႃႇၸွမ်းၽြႃးပဵၼ်ၸဝ်ႈ။ ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈ တၢင်းၼႃႈဢၼ်တေမႃး ဢရိယမဵတ်ႉတႆႇ။ မိူၼ်ၼင်ႇသေၼႃးၵႅဝ်ႈၼႆႉ မိူၼ်ၼင်ႇၵူၼ်းသေၼႃး ပိူၼ်ႈႁွင်ႉဝႃႈ ၽွင်းမိူင်းဢီႈသင်ၼၼ်ႉ ဢၼ်တီႈၸွမ်း မိူၼ်ၼင်ႇၼၢႆးၶျၼ်ၼ မိူၼ်ၼင်ႇ ၵႃႇလုတႆႇယီႇၼၼ်ႉ လႆႈၵိူတ်ႇႁူမ်ႈၸဝ်ႈႁဝ်းမူတ်းမူတ်း။ ဢၼ်ၼၼ်ႉၵေႃႈ ပေႃးၸဝ်ႈမၼ်းဝူၼ်ႉၸိူင်ႉႁိုဝ် ၶႂ်ႈႁဵတ်းသင်ၵေႃႈ ဢမ်ႇလူဝ်ႇလႆႈလၢတ်ႈၵမ်းဢႃႈ။ မၼ်းၼိုင်ႈၵႂႃႇ ဢၼ်လႂ်မၼ်း ၸဝ်ႈဢမ်ႇၸိူၵ်ႈၸႂ် ဢၼ်လႂ်ၸိူၵ်ႈၸႂ်တိုၼ်းႁူႉ ၼႃႇ။ ၵွပ်ႈပိူဝ်ႈပႃႇရမီႇၼႆႉ တဵမ်တႄႉတႄႉၼမ်ၼမ် မၼ်းၵေႃႈ ၼႂ်းသီႇဝၵ်ႉ ဢသင်ႇၶႆႇပၢႆသႅၼ်ၵမ်ႇၽႃႇ ဢဝ်ဝီႇရိယ တၢင်းႁတ်းႁၢၼ် ၶတ်းၸႂ်ႁဵတ်းၵႂႃႇတိၵ်းတိၵ်းၼၼ်ႉၼႃႇ ႁွင်ႉဝႃႈ ၽြႃးပဵၼ်ၸဝ်ႈတင်းသဵင်ႈၼႆႉ မီးယူႇသၢမ် ပိင်ႇၺႃႇထိၵ ၽြႃးပဵၼ်ၸဝ်ႈၼႆႉ တေလႆႈသၢင်ႈပႃႇရမီႇယူႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ၊ သတ်ႉထႃႇတိၵ ၽြႃးပဵၼ်ၸဝ်ႈၼႆႉ တေလႆႈသၢင်ႈပႃႇရမီႇယူႇ 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇ၊ ဝီႇရိယ ထိၵ ၽြႃးပဵၼ်ၸဝ်ႈၼႆႉ တေလႆႈသၢင်ႈပႃႇရမီႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ မိူၼ်ၼင်ႇၸဝ်ႈဢရိယမဵတ်ႉတႆႇၼႆႉၵေႃႈ ဢႃႇယုတေလႆႈယူႇ 80,000 ပီ ယဝ်ႉၵေႃႈ ဢဝ်ပရိၼိပ်ႉပၢၼ်ႇၵႂႃႇ။ ၼၼ်ႉၼႃႇ ၵူၼ်းၵေႃႈတေတၢႆ ၼိုင်ႈၵေႃႉၵေႃႈ ဢမ်ႇငၢႆႈငၢႆႈ။ မိူဝ်ႈၶၢဝ်းယၢမ်းၼၼ်ႉ ဢႃႇယုဢသၢၵ်ႈၵူၼ်းမၼ်းယၢဝ်းၼႃႇ ၵူၺ်းၵႃႈ မၼ်းပဵၼ်ၵၢပ်ႈလူင် ပေႃးဝႃႈၵူၼ်းတၢႆၼိုင်ႈၵေႃႉၼႆႉ ႁဵတ်းပွႆးႁဵတ်းလၢမ်း ဢွၼ်ၵၼ်ၵႂႃႇတူၺ်းဝႃႈ ယၢမ်ႈႁၼ်ၼၼ်ႉၼႃႇ ၵူၼ်းတၢႆ ၼႆႉ ပၢင်ၽြႃးပဵၼ်ၸဝ်ႈဢရိယမဵတ်ႉတႆႇ ဝၼ်းသေဢႃႇယုဢသၢၵ်ႈ ထိုင်ၶၢဝ်းယၢမ်းတေဢွၵ်ႇပူတ်ႇယဝ်ႉ ထိုင်ၶၢဝ်းယၢမ်းတေတၼ်းတေႃးထၢၵ်ႈယဝ်ႉၼႆႉ မၼ်းၸဝ်ႈၼႆႉၵႂႃႇၵျၢင်ႉယူႇ 6 ဝၼ်း 7 ဝၼ်းၵေႃႈ လႆႈပဵၼ်ပုတ်ႉထ လႆႈၵျၢင်ႉယၢပ်ႇ မိူၼ်ၼင်ႇၸဝ်ႈၵေႃးတမ ၶီႇၵျၢင်ႉၼႆႉၵေႃႈ ၶဝ်ႈၵႂႃႇဢွၵ်ႇၵႂႃႇ မိူဝ်းဢွၵ်ႇၵႂႃႇတီႈပႃႇမႆႉၵေႃႈ ၵႂႃႇၼႂ်းထိူၼ်ႇၼႆႉၵေႃႈ ၵႂႃႇၵျၢင်ႉၼႂ်းၶၢဝ်းတၢင်း 6 ဝၼ်း 7 ဝၼ်းၼႆႉၵေႃႈ လႆႈပဵၼ်သပ်ႉပၺ်ႇၺုတၺၢၼ်ႇၵႂႃႇ ၶီႇၵျၢင်ႉဢွၵ်ႇၵႂႃႇ။ ဢၼ်ၼႆႉ ပေႃးသုတ်းၸူဝ်ႈ ၽြႃးပဵၼ်ၸဝ်ႈဢရိယမဵတ်ႉတႆႇၵႂႃႇယဝ်ႉၼႆႉ တင်ႈသႃႇသၼႃႇ သုတ်းၸူဝ်ႈသႃႇသၼႃႇဢရိယမဵတ်ႉတႆႇၵႂႃႇယဝ်ႉၼႆႉ ၵေႃႈၼႆႉ ပၸ်ႉၸေႇၵပုတ်ႉထၼႆႉ သမ်ႉၵိူတ်ႇ ပၸ်ႉၸေႇၵပုတ်ႉထၼႆႉ သမ်ႉတေလႆႈသၢင်ႈပႃႇရမီႇယူႇ။ ၽြႃးပဵၼ်ၸဝ်ႈၼိုင်ႈသူသူၼႆႉ တေဢမ်ႇလႆႈၵိူတ်ႇၽွမ်ႉၵၼ်။ ၽြႃးပဵၼ်ၸဝ်ႈၼႆႉ ၼႂ်းလူၵ်ႈၵမ်ႇၽႃႇ တီႈႁဝ်းယူႇမိူဝ်ႈလဵဝ် ၼႂ်းၽတ်ႉတၵပ်ႉၼႆႉ ၽြႃးပဵၼ်ၸဝ်ႈတေလႆႈၵိူတ်ႇလႆႈႁႃႈသူၵူၺ်း။ မၼ်းပဵၼ်ၵၢပ်ႈ ပိူၼ်ႈႁွင်ႉဝႃႈ ၵၢပ်ႈၵၢမ်ႇလီတႄႉတႄႉ။ ၵၢပ်ႈႁဝ်းၼႆႉ မၼ်းပဵၼ်ၵၢပ်ႈတီႈလႆႈထူပ်းၺႃးၽြႃးပဵၼ်ၸဝ်ႈၼမ်တီႈသုတ်းဢႃႈ ၼႂ်းလူၵ်ႈလေႃးၵႁဝ်းမိူဝ်ႈလဵဝ်ၼႆႉ ၼႂ်းႁႃႈသူၼႆႉ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ၸိုင် ၼႂ်းပၸ်ႉၸေႇၵပုတ်ႉထ ဢၼ်ဝႃႈၼၼ်ႉ ၵိူတ်ႇၽွမ်ႉၵၼ်ၼႃႇ။ မၢင်တီႈၵေႃႈၵိူတ်ႇသၢမ် မၢင်တီႈၵေႃႈၵိူတ်ႇႁႃႈ မၢင်တီႈၵေႃႈၵိူတ်ႇၸဵတ်း မၢင်တီႈၵေႃႈၵိူတ်ႇၵဝ်ႈ မၢင်တီႈၵေႃႈၵိူတ်ႇ 10 ၵိူတ်ႇၽွမ်ႉၵၼ်လႆႈ။ ၽြႃးပဵၼ်ၸဝ်ႈၼႆႉ ၵိူတ်ႇၽွမ်ႉၵၼ်လႆႈ၊ ပၸ်ႉၸေႇၵပုတ်ႉထၼႆႉ ၵိူတ်ႇၽွမ်ႉၵၼ်လႆႈၼႃႇ။ ၵွပ်ႈပိူဝ်ႈဝႃႈ ပၸ်ႉၸေႇၵပုတ်ႉထၼၼ်ႉ တေလႆႈသၢင်ႈပႃႇရမီႇယူႇ 2 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ၵႃႈၼၼ်ႉၼႃႇ တေလႆႈသၢင်ႈပႃႇရမီႇ။ ပေႃးပဵၼ်သႃႇဝၵ မႁႃႇသႃႇဝၵၼႆႉ တေလႆႈသၢင်ႈပႃႇရမီႇ 1 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ဢၼ်ၼႆႉ ၽြႃးပၸ်ႉၸေႇၵပုတ်ႉထ သုတ်းယဝ်ႉသဵင်ႈၵႂႃႇယဝ်ႉၼႆၵေႃႈ ၸွင်ႇတေဝႃႈ ဢၼ်တေမႃးတၢင်းၼႃႈၼၼ်ႉၵေႃႈ ပၸ်ႉၸေႇၵပုတ်ႉထၵေႃႈ ယင်းတိုၵ်ႉမီးၼမ်ယူႇၼင်ႇၵဝ်ႇ။ ဢၼ်ၸႃႉၵႂႃႇၽိတ်းတိူဝ်ႉၺႃး ဢၼတ်ႉတယၵမ်ႇၼၼ်ႉ သမ်ႉၶိုၼ်းဝၢႆႇဝူၼ်ႉၽိတ်းလွင်ႈတူဝ်ၸဝ်ႈၵဝ်ႇ ႁဵတ်းလႆႈလႄႈ မိူၼ်ၼင်ႇတေႇဝတၢတ်ႈၼၼ်ႉၼႃႇ တေဢမ်ႇလႆႈပဵၼ်ၽြႃး ႁဵတ်းၸိူင်ႉၵေႃႈဢမ်ႇပဵၼ်လႆႈ ပဵၼ်သႃႇဝၵၵေႃႈဢမ်ႇပဵၼ်လႆႈ တေလႆႈပဵၼ်ပၸ်ႉၸေႇၵပုတ်ႉထ သူၼိုင်ႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းၵေႃႈပဵၼ်ၵူၼ်းတီႈသၢင်ႈပႃႇရမီႇမႃးၼင်ႇၵဝ်ႇၼၼ်ႉ သၢင်ႈပႃႇရမီႇတႃႇတေပဵၼ်ၽြႃးၼင်ႇၵဝ်ႇ ၵူၺ်းၵႃႈ ၵႂႃႇၽိတ်းတိူဝ်ႉၽြႃးပဵၼ်ၸဝ်ႈယဝ်ႉၵေႃႈ ဢမ်ႇလႆႈပဵၼ်ဢႃႈ။ တေလႆႈပဵၼ်ပၸ်ႉၸေႇၵပုတ်ႉထ ပိူင်လဵဝ်ၵူၺ်း။ ပၸ်ႉၸေႇၵပုတ်ႉထၼႆႉ ဢဝ်တူဝ်ၸဝ်ႈၵဝ်ႇပူၼ်ႉၵူၺ်း ဢမ်ႇၸၢင်ႈသင်ႇၸၢင်ႈသွၼ်ပိူၼ်ႈတြႃးၼႆႉ ဢဝ်ၸဝ်ႈၵဝ်ႇပူၼ်ႉႁင်းၵူၺ်း ၽႂ်ၵေႃႈဢမ်ႇႁူႉဢမ်ႇႁၼ် ယူႇဝႆႉပူၼ်ႉႁင်းၵူၺ်းၼၼ်ႉၼႃႇ။ ၼႆႉႁွင်ႉဝႃႈ ပၸ်ႉၸေႇၵပုတ်ႉထ။ ပေႃးသုတ်းၸူဝ်ႈပၸ်ႉၸေႇၵပုတ်ႉထယဝ်ႉၼႆၵေႃႈ မူတ်းလႃႈ ၵေႃႈၼႂ်းသႃႇသၼႃႇ မီးၼႂ်းလူၵ်ႈၼႆႉ တေတႅၵ်ႇဢႃႈ။ လူၵ်ႈႁဝ်းယူႇမိူဝ်ႈလဵဝ်ၼႆႉ လူမ်းႁႅင်း ၾႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈ ၾႆးတႃဝၼ်းတေဢွၵ်ႇဢွၼ်တၢင်း ၼိုင်ႈႁူၺ်ႇ သွင်ႁူၺ်ႇ သၢမ်ႁူၺ်ႇ သီႇႁူၺ်ႇ ႁႃႈႁူၺ်ႇ ႁူၵ်းႁူၺ်ႇ ၸဵတ်းႁူၺ်ႇ ဢွၵ်ႇတေႃႇထိုင်ၼမ်ႉပေႃးႁႅင်ႈ။ ၵေႃႈၼႆ လူမ်းပတ်ႉ ပတ်ႉ ပတ်ႉ ၽုၼ်ႇၼႆႉ ႁၢႆၵႂႃႇ ၵေႃႈလၢႆဢၼ် ႁူဝ်လၢႆၽတ်ႉတၵပ်းမႃးၵေႃႈ မၼ်းတေႁၢႆၵႂႃႇၼၼ်ႉ တေႃႇထိုင်ပေႃးဢမ်ႇမီး။ ၶၢဝ်းယၢမ်းမိူဝ်ႈ ၶၢဝ်းယၢမ်းၼၼ်ႉ ၼႂ်းသႅၼ်ပီ ဢၼ်လူၵ်ႈတေတႅၵ်ႇဢႃႈဝႃႈၼႆ ၼႂ်းလူၵ်ႈႁဝ်းယူႇၼႆႉ တေတႅၵ်ႇဢႃႈ။ ၶုၼ်သၢင်ၶဝ်ၼႆႉ ၸင်ႇတေမႃးပၢဝ်ႇႁွင်ႉၵႂႃႇ ဢူၼ်မေႃးၵႂႃႇမူတ်းမူတ်း တင်ႈတႄႇ ဢပႄႇသီႇ ၽုမ်ႇမိ သတ်ႉတဝႃႇ သတ်ႉတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ တေႃႇထိုင်မိူင်းၼရူၵ်ႉၼရၢႆးပုၼ်ႉ မိူင်းၶူင်းၵၢင် မိူင်းၽီႁူၵ်းၶူင်း မိူင်းသၢင် ထၢင်ႇပထမသၢၼ်ႇ တုတိယသၢၼ်ႇ ၸူၼ်းၵၼ်တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢၼ်မဵဝ်း ႁႂ်ႈလႆႈယူႇၼႂ်းသိၼ်ပႅတ်ႇ သိၼ်ႁႃႈ ႁဝ်းဝႃႈယူႇၼႂ်းသိၼ်ပႅတ်ႇ သိၼ်ႁႃႈၵေႃႈ ယင်းဢမ်ႇႁႂ်ႈႁွတ်ႈတေႃႇထိုင်မိူင်းသၢင်ၵေႃႈ တေလႆႈၵမ်သိၼ် ၼိုင်ႈ ပႃႇၼႃႇတိပႃႇတႃႇ တီႈလႆႈဢမ်ႇၶႃႈတူဝ်ၸႂ်ပိူၼ်ႈတၢႆ၊ သွင် ဢတိၼ်ႇၼႃႇတႃႇၼ တီႈဢမ်ႇလႆႈလၵ်ႉၶူဝ်းၶွင်ပိူၼ်ႈ တီႈဢၼ်ၸဝ်ႈပိူၼ်ႈဢမ်ႇပၼ်၊ ပေႃးႁဝ်းၵႂႃႇလၵ်ႉ ၸဝ်ႈပိူၼ်ႈဢမ်ႇပၼ်ၼႆ ပိူၼ်ႈႁွင်ႉဝႃႈၵူၼ်းလၵ်ႉ၊ ပေႃးဝႃႈၸဝ်ႈပိူၼ်ႈႁၼ် ပိူၼ်ႈသမ်ႉႁွင်ႉဝႃႈၸူၼ်၊ မၼ်းၵေႃႈပဵၼ်ဢၼ်လဵဝ်ၵၼ်ၵူၺ်းၼင်ႇၵဝ်ႇ။ ၵေႃႈၼႆ မုသႃႇ တီႈဢမ်ႇလႆႈလၢတ်ႈၵႂၢမ်းပႅတ်ႉၵႂၢမ်းလႅၼ် ၸႂ်ႈဝႃႈၵႂၢမ်းသေႃႇသူၼ်းပိူၼ်ႈၽိတ်းၵၼ်။ ၵႃႇမေႇသုမိတ်ႉသႃႇၸႃႇရႃႇ တီႈဢမ်ႇလႆႈယႃႉၵဝ်းၽူဝ်ၵဝ်းမေးပိူၼ်ႈ၊ သုရႃႇမေႇရယ တီႈဢမ်ႇလႆႈၵိၼ်ၼမ်ႉယႃႈမဝ်း၊ တေႃႇထိုင် မႃႇရႃႇၵၼ်ႇထဝိရေႇ ဢၼ်ႁွမ်ဢၼ်သင်ၼႆႉ တီႈဢမ်ႇလႆႈၼူမ်လႆႈႁွမ်ၼႆႉ၊ ဝိၵႃႇရၽူဝ်ႇၸၼႃႇ တီႈဢမ်ႇလႆႈၵိၼ်ၶဝ်ႈပူၼ်ႉဝၢႆးဝၼ်းၵႂႃႇ ႁွင်ႉဝႃႈ ဢုပူဝ်ႇသထသိၼ်ၼၼ်ႉ။ ထႃႇမႃႇ တီႈဢမ်ႇလႆႈၼင်ႈ တီႈဢမ်ႇလႆႈၼွၼ်း ဢၼ်တီႈသုင်လႄႈသင် ၼင်ႈဢၼ်တီႈၼူၼ်းလႄႈသင် တီႈဢၼ်ႁဝ်းယၢမ်ႈၼွၼ်းတီႈႁိူၼ်း တီႈဢမ်ႇလႆႈၼွၼ်း တီႈလႆႈၼွၼ်းပိုၼ်ႉ တီႈလႆႈၼွၼ်းတီႈဝၢင်ႇဝၢင်ႇ။ ဢၼ်ၼႆႉ ၼႂ်းပႅတ်ႇၶေႃႈၼႆႉ ႁဝ်းဝႃႈသိၼ်ပႅတ်ႇ ၼႆႉ တီႈလႆႈၸူၼ်းၵၼ်ၵမ်။ ၵေႃႈလႄႈ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆႉ သတ်းဢၼ်မဵဝ်းတူဝ်ၵိၼ်ၵေႃႈ ၶဝ်ဢမ်ႇၵိၼ်ၵၼ်ၼႃႇ။ ၵမ်းၼႆႉ မဵဝ်းသိူဝ်လူဝ်ႇၵိၼ်ၼိူဝ်ႉၵိၼ်ၽၢၼ်းၵေႃႈ ဢမ်ႇၵိၼ်ဢႃႈ။ ၵွပ်ႈပိူဝ်ႈသင် ၵူဝ်တၢႆဢႃႈ။ တေတၢႆမၢၼ်ႇမၢၼ်ႇၼႃႇဝႃႈ ၼႂ်းသႅၼ်ပီတၢင်းၼႃႈၼႆႉ ၵေႃႈလႄႈ ၵေႃႈၵူဝ်တၢႆ ၸူၼ်းၵၼ်ၵမ်သိၼ်ပႅတ်ႇ ၸူၼ်းၵၼ်တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ႁွင်ႉဝႃႈ ဢႃႇၼႃႇပႃႇၼသတိ။ ၶဝ်ႈၵေႃႈဢွၵ်ႇ ႁူႉၵေႃႈဢွၵ်ႇ ဢဝ်သတိၵႂႃႇယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယၢဝ်းယၢဝ်းယဝ်ႉ ဢွၵ်ႇယၢဝ်းယၢဝ်းယဝ်ႉ ၶဝ်ႈၵၢင်ၵၢင်ယဝ်ႉ ဢွၵ်ႇၵၢင်ၵၢင်ယဝ်ႉ ၶဝ်ႈတိုၼ်ႈတိုၼ်ႈယဝ်ႉ ဢွၵ်ႇတိုၼ်ႈတိုၼ်ႈယဝ်ႉ ဢဝ်ၸႂ်ၸပ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ပေႃးယူႇယူႇၵေႃႈတၢႆၵႂႃႇ ၵႂႃႇယူႇၼႂ်းၸၼ်ႉ တတိယၸၼ်ႉ ၸတုတ်ႉထၸၼ်ႉ ၸၼ်ႉသၢင် တီႈသၢမ် တီႈသီႇ ဢၼ်ၼႆႉ ဢွၵ်ႇၵၼ်မူၼ်ႉပူၼ်ႉလွတ်ႈၵႂႃႇသဵင်ႈသဵင်ႈ တင်ႈတႄႇသတ်းတင်းမူတ်းတင်းသဵင်ႈၵေႃႈ ၸူၼ်းၵၼ်ႁဵတ်းဢၼ်ၼႆႉမူတ်းမူတ်း။ မဵဝ်းၵိၼ်ၵေႃႈဢမ်ႇၵိၼ်ၵၼ် မဵဝ်းၵိၼ်ၼိူဝ်ႉၵေႃႈဢမ်ႇၵိၼ်ၼိူဝ်ႉ ၼႂ်းၶၢဝ်းတၢင်း 100,000 ပီၼႆႉ ပေႃးဢမ်ႇၸႂ်ႈၼႆ မၼ်းဢမ်ႇလိူဝ်ၼႃႇ ဢမ်ႇၸၢင်ႈၵႂႃႇၵိူတ်ႇတီႈလႂ်လူး။ ပေႃးပဵၼ်ၸိူင်ႉၼၼ်ၵေႃႈ ၵႂႃႇၶိုၼ်ႈမိူင်းသၢင်သဵင်ႈသဵင်ႈ ၵႂႃႇပဵၼ်သၢင်မူတ်းမူတ်းယဝ်ႉ။ ႁဵတ်းသင်လႄႈ ၾႆးလူၵ်ႈၼႆႉ မၼ်းမႆႈတၢၼ်ႇႁိုဝ်လႃႇၼႆ တႃႇမၼ်းတေလၢင်ႉၼၼ်ႉ ဢႃႇပေႇသီႇၽုမ်ႇမိၼႆႉ ၵႂႃႇမူတ်းဢႃႈ ဢမ်ႇလိူဝ်ႁဵတ်းဢိတ်းဢႃႈ။ ၼႂ်းၵုၼ်လူၵ်ႈၶဝ်ၼႆႉၵေႃႈ ၵႂႃႇမူတ်းမူတ်းဢႃႈ ၽဝ်ပႅတ်ႈမူတ်းမူတ်းဢႃႈ။ တေႃႇထိုင်မိူင်းၽီႁူၵ်းၶူင်းၵေႃႈ ၽဝ်ပႅတ်ႈမူတ်းမူတ်းဢႃႈ။ တေႃႇထိုင်မိူင်းသၢင် ပထမၸၼ်ႇ တုတိယၸၼ်ႇ ဢၼ်ၼႆႉ ႁဝ်းႁဵတ်းၵၼ်မႃးမူတ်းယဝ်ႉဢႃႈ ယႃႇပေၶႂ်ႈလႆႈၶႂ်ႈပဵၼ်ဢႃႈ။ ႁဝ်းႁဵတ်းၵၼ်မႃးသဵင်ႈသဵင်ႈယဝ်ႉဢႃႈ။ ၵေႃႉလႂ်ဢၼ်ႁဵတ်းၼႆႉဢမ်ႇမီး၊ ၵေႃႉလႂ်ဢၼ်ပဵၼ်သၢင်ၼႆႉဢမ်ႇမီးၵေႃႈ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ၸွင်ႇတေဝႃႈဢၼ် လွင်ႈတၢင်ႇၸိူဝ်ႉတၢင်ႇလွင်ႈ လွင်ႈဢူင်ႉၸႃႇငိုၼ်းၶမ်း လွင်ႈသင် မၼ်းပဵၼ်ၶွင်လွင်ႈလဵၵ်ႉ မၼ်းပဵၼ်ၶွင်ဢိတ်းဢွၼ်ႇၵူၺ်း မၼ်းဢမ်ႇမီးဢထိပ်ႉပႄႇ။ ဢၼ်ႁဝ်းၼႆႉ ယၢမ်ႈပဵၼ်သၢင်မႃး ႁဝ်းၵေႃႈပဵၼ်ၶုၼ်သၢင်မႃးၵွၼ်ႇ ႁဝ်းလႆႈပဵၼ်ၶုၼ်သၢင်မႃးၵူႈၵေႃႉ။ ဢၼ်ၼႆႉ ၼႆႉ ၸွင်ႇတေဝႃႈ ၵူႈၸိူဝ်ႉၵူႈလွင်ႈၼႆႉ ၵွပ်ႈပိူဝ်ႈဝႃႈ သတ်ႉတဝႃႇတင်းမူတ်းတင်းသဵင်ႈၼႆႉ ဢမ်ႇႁၼ်ဝႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ တႃႇတေႁူႉႁၼ်ပွင်ႇၸႅင်ႈလႅင်းၸႂ် တႃႇတေႁူႉၸၵ်းဢၼတ်ႉတလီလီၼႆႉ ပေႃးဝုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢမ်ႇပွင်ႇမႃးတႄႉၵေႃႈ ဢမ်ႇႁူႉလႆႈၼင်ႇၵဝ်ႇ။ မၼ်းၵေႃႈဢမ်ႇငၢႆႈငၢႆႈ ဢၼတ်ႉတဢၼ်ဝႃႈၼၼ်ႉ။ ၽြႃးပဵၼ်ၸဝ်ႈၵေႃႈ ႁႃဝႃႈႁႃ ႁႃပေႃးတၢၼ်ႇႁိုဝ်လႃႇ ဝူၼ်ႉယူႇၼႂ်းၸႂ် ၼႂ်းၶၢဝ်းတၢင်း 16 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ ႁဵတ်းသင်ၵေႃႈ လၢတ်ႈဢွၵ်ႇသူပ်းယူႇတိၵ်းတိၵ်းၼႆႉ ဝူၼ်ႉလၢတ်ႈဢွၵ်ႇသူပ်းပႆ 8 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ သမ်ႉလႆႈပျႃႇတဵၵ်းၵၼ်လႄႈ 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ။ မၼ်းဢမ်ႇၸႂ်ႈၶွင်တေႃႇတေႃႇၼင်ႇၵဝ်ႇ။ တႃႇတေလႆႈမႃးသွၵ်ႈႁႃၼႂ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ႁူႉဝႃႈ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတ။ ၼႆႉ ႁဝ်းၵေႃႈပဵၼ်ၵူၼ်းၵၢမ်ႇလီ ဝုၼ်မီး ၶမ်းၽြႃးပဵၼ်ၸဝ်ႈႁဝ်း ပၼ်ဢမူၺ်ႇႁဝ်းဝႆႉ ပုၵ်ႇတူၼ်ႈဝႆႉပၼ်ႁဝ်း လုမ်းလႃးဝႆႉပၼ်ႁဝ်း။ ၼႃႈတီႈသင်ႇၶႃႇၶဝ်ၵေႃႈ လုမ်းလႃးတူၼ်ႈမၼ်းဝႆႉ။ ႁဝ်းၼႆႉၵၢမ်ႇလီ ႁဝ်းထိုင်ၶိင်ႇၶၢဝ်းယၢမ်းမၼ်း ႁဝ်းလူဝ်ႇမႃးဝိတ်းၵိၼ်ၵူၺ်း။ ပေႃးႁဝ်းႁတ်းလႆႈၵေႃႈ ႁဝ်းၵေႃႈတေလႆႈၵိၼ်ဢႃႈ ၶွင်ဝၢၼ် တေၵႂႃႇၵူဝ်ႁဵတ်းသင်လႃႇ။ ပေႃးဝႃႈလႃႈလီႈ လႃႈလီႈၵႂႃႇဝိတ်း လႃႈလီႈၵႂႃႇၶုတ်းလႆႈ ဢမ်ႇႁူႉၸၵ်းမဵဝ်းမၼ်း ဢမ်ႇႁူႉၸၵ်းသဵၼ်ႈတၢင်းသၢႆတၢင်းမၼ်းၵေႃႈ လီၵူဝ်။ မိူၼ်ႁဝ်းၵႂႃႇၶုတ်းသႅင် တီႈတႄႉ မိူဝ်ႈတေၺႃးသႅင်ၼၼ်ႉ မၼ်းၸွင်ႇမၼ်းတေမီးယၢင်ႇၽွင်ႈၼႆ ႁဝ်းဢမ်ႇႁူႉ။ သိူဝ်တေၶူပ်းၼႆႉ ငူးတေသၵ်းၼႆႉ ငိူၵ်ႈတေၵိၼ်ၼႆႉ ဢၼ်ၼၼ်ႉ ႁဝ်းဢမ်ႇႁူႉ ႁဝ်းလၢမ်းႁဵတ်းၵႂႃႇၼႆတႄႉၵေႃႈ ဢၼ်ၼၼ်ႉၵေႃႈ ပဵၼ်ပိူင်ၼိုင်ႈၵႃႈ။ ဢၼ်ၼႆႉ ႁဝ်းဢမ်ႇၸႂ်ႈဝႃႈလၢမ်းႁဵတ်း ႁဝ်းဢမ်ႇၸႂ်ႈလၢမ်းႁဵတ်း ႁဝ်းႁဵတ်း ႁဝ်းႁူႉလႄႈ ႁဝ်းႁဵတ်းၼၼ်ႉၼႃႇ။ ပေႃးႁဝ်းဢမ်ႇႁူႉဝႃႈ ႁဵတ်းသင်ၵေႃႈ ၽိတ်းတိၵ်းတိၵ်းဢႃႈ၊ ၵွပ်ႈပိူဝ်ႈဢမ်ႇႁူႉလႄႈ ႁဵတ်းၼႆ ၽိတ်းတိၵ်းတိၵ်းဢႃႈ။ ဢၼ်ႁူႉလႄႈႁဵတ်းၼႆႉ မၼ်းဢမ်ႇၽိတ်း။ ဢၼ်ၼႆႉ ပေႃးႁဝ်းႁူႉၵေႃႈ ဢၼ်လႂ်ႁဝ်းတေဝၢင်းၸိူဝ်း ႁဝ်းတေႁဵတ်းၸိူဝ်း ဢၼ်လႂ်ႁဝ်းဢမ်ႇၶဝ်ႈၸႂ်ပွင်ႇၸႂ် ႁဝ်းၵေႃႈမီးတီႈထၢမ် ႁဝ်းၵေႃႈမီးၶေႃႈတွပ်ႇ။ ၵူၺ်းၵႃႈ ႁဝ်းၵေႃႈလူဝ်ႇႁတ်းလႆႈႁဵတ်းၵႂႃႇၵူၺ်း။ ဢလၢင်းႁဝ်းၵေႃႈပဵၼ်သင်လႃႇ၊ ဢလၢင်းႁဝ်းၵေႃႈပဵၼ်ၶၼ်ႇထႃႇၼႆႉၼႃႇ၊ ပဵၼ်တူဝ်မိူဝ်ႈလဵဝ်တီႈၵိူတ်ႇမႃးပဵၼ်ၵူၼ်းၼႆႉ ဢၼ်ၼႆႉပဵၼ်ဢလၢင်းႁဝ်း။ ႁဝ်းၶႂ်ႈလႆႈၼမ်ႉမျၢတ်ႈႁႃႉ ဢမ်ႇၼၼ်ၵေႃႈ တေႁႂ်ႈသုမ်းဢလၢင်းႁႃႉ ဢၼ်ၼႆႉၵေႃႈမီးတီႈႁဝ်း။ ပေႃးတေႁႂ်ႈသုမ်းၵေႃႈမီးတီႈႁဝ်းၼၼ်ႉၼႃႇ၊ ပေႃးၶိုၼ်းတေႁႂ်ႈလႆႈဢလၢင်းၶိုၼ်းၵေႃႈမီးတီႈႁဝ်းၼၼ်ႉၼႃႇ။ ပေႃးၶႂ်ႈလႆႈၼမ်ႉမျၢတ်ႈၵေႃႈ လူဝ်ႇၶတ်းၸႂ်ႁဵတ်းတိၵ်းတိၵ်းၼၼ်ႉၼႃႇ၊ ႁဝ်းၵေႃႈတေလႆႈၼမ်ႉမျၢတ်ႈၼႃႇ။ ပေႃးႁဝ်းၵၢၼ်ႉယူႇတိၵ်းတိၵ်းၼႆၵေႃႈ ႁဝ်းၵေႃႈသုမ်းမိူဝ်ႈၼၼ်ႉ။ ပေႃးႁဵတ်းမၢၼ်ႇမၢၼ်ႇယူႇၵေႃႈ တီႈၵေႇသုတ်းၵေႃႈ ယင်းလႆႈဢလၢင်းယူႇ၊ ဢမ်ႇသုမ်းၵေႃႈ ဢမ်ႇမျၢတ်ႈၵေႃႈ ဢမ်ႇသုမ်းၵေႃႈ တေႃႇတႄႇပေႃးယူႇပေႃးၵိၼ် မီးၼီႈမီးၶွတ်ႇ ဢမ်ႇထုၵ်ႇၼီႈထုၵ်ႇသိၼ်ပိူၼ်ႈၵေႃႈ ယူႇပျေႃႇၼႃႇ၊ ၵေႃႈပဵၼ်တိုၼ်းႁဝ်းယူႇၼင်ႇၵဝ်ႇ။ ဢၼ်ၼႆႉ ႁဝ်းပွင်ႇၸႅင်ႈလႅင်းၸႂ် သပ်းလႅင်းႁႂ်ႈ ပေႃးပွင်ႇၸႅင်ႈလႅင်းၸႂ် ၵဝ်ႈၵၢႆႇလူၺ်ႈ မၼ်းၵေႃႈဢမ်ႇငၢႆႈငၢႆႈၼေႃႈ။ ပေႃးဝႃႈတႄႉၵေႃႈ ငၢႆႈယူႇ။ ဢၼ်ဝႃႈ ဢၼတ်ႉတ ဢၼတ်ႉတၼႆႉ ႁဝ်းမီးၵၢၼ်ယုမ်ႇယမ်တႄႉတႄႉ ၶိုဝ်းႁဝ်းဝူၼ်ႉၶူၼ်ႉၶႆႈတူၺ်းလီလီ။ ၶွင်တၢင်းၼွၵ်ႈၼႆႉ မၼ်းပဵၼ်ၶွင်လဵၵ်ႉ မၼ်းဢမ်ႇၸႂ်ႈပဵၼ်ၶွင်ယႂ်ႇ။ ပိူၼ်ႈဢဝ်မိူင်းၽီဢႃႈပၼ်ၵေႃႈယဝ်ႉ မိူင်းၵူၼ်းဢႃႈပၼ် ပဵၼ်ၶုၼ်လူၵ်ႈၶုၼ်မိူင်းၵေႃႈ လီသေလၢႆ၊ ပဵၼ်ၶုၼ်ဢိၼ်းၶုၼ်သၢင် ပဵၼ်ၶုၼ်ၽီၵေႃႈ လီသေလၢႆ။ ပေႃးဝႃႈမၼ်းပႆႇႁူႉသဵၼ်ႈတၢင်းသၢႆတၢင်း မၼ်းပိၵ်ႉ ဢပႄႇသီႇၽုမ်ႇမိ ပႆႇပိုတ်ႇၼိပ်ႉပၢၼ်ႇတိူဝ်ႉၼၼ်ႉ ပႆႇပိုတ်ႇပိတုၼိပ်ႉပၢၼ်ႇတိူဝ်ႉၼၼ်ႉ ယင်းပႆႇဝႆႉဝၢင်းၸႂ်တိူဝ်ႉ ယင်းတေတူၵ်းယူႇတီႈၸႃႉတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းပိၵ်ႉဢပႄႇသီႇၽုမ်ႇမိလႆႈ ယဝ်ႉၵေႃႈ ပိုတ်ႇပတူၼိပ်ႉပၢၼ်ႇလႆႈၼႆတႄႉ ဢၼ်ၼၼ်ႉၵေႃႈ ဝႆႉဝၢင်းၸႂ် မၼ်းမိူၼ်ၼင်ႇၵူၼ်းတုတ်ႈၼၼ်ႉၼႃႇ။ မီးယူႇပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ ၵႂႃႇထွမ်ႇတြႃး မၼ်းၵေႃႈထွမ်ႇတြႃး ၶဝ်ႈၸႂ်ၽြႃးပဵၼ်ၸဝ်ႈၵေႃႈ ထွမ်ႇတြႃး ႁေႃးတြႃးပၼ်ၼႆ မၼ်းႁႂ်ႈပဵၼ်တုတ်ႈ ၶူမ်းယူႇၸွမ်းတူဝ်မၼ်း။ ၵေႃႈၼႆ ပေႃးမၼ်းထွမ်ႇတြႃးၵႂႃႇယဝ်ႉၼႆ တူၵ်းပဵၼ်ဢရိယႃႇၵႂႃႇ ပဵၼ်သေႃးတႃႇပၼ်ႇၵႂႃႇ။ ၵေႃႈၼႆ ၶုၼ်ဢိၼ်းႁၢမ်ႈႁူႉ မႃးႁွင်ႉမၼ်း မႃးဝႃႈမၼ်း ဢၼ်တီႈမိူဝ်းပေႃးယဝ်ႉ မိူဝ်းယႃႇပေယုမ်ႇ ၽြႃးတြႃးသင်ႇၶႃႇၼႆႉ ယႃႇပေယုမ်ႇလႃးလႃး။ ယႃႇပေယုမ်ႇ ယႃႇပေၼပ်ႉထိုဝ် ၽြႃးတြႃးသင်ႇၶႃႇ ဢၼ်ဝႃႈၼၼ်ႉ။ ပေႃးဝႃႈမိူဝ်းႁဵတ်းလႆႈၼႆ ၵဝ်တေပၼ်မိူဝ်း ဢမူၺ်ႇ၊ မိူဝ်းၶႂ်ႈလႆႈသင်ၵေႃႈ ၵဝ်တေပၼ်မိူဝ်းသဵင်ႈသဵင်ႈ။ မၼ်းၵေႃႈသမ်ႉၶိုၼ်းလႃႇ မိူဝ်းသမ်ႉပဵၼ်ၽႂ်လႃႇ ပဵၼ်ၶုၼ်ဢိၼ်း မိူဝ်းၼႆႉ ဢၵျၢင်ႉယွၵ်ႇၼႃႇ ဢမ်ႇလီ တီႈႁႂ်ႈၵဝ်ၽိတ်းၵဝ်ပိူင်ႈ ၽြႃးတြႃးသင်ႇၶႃႇ ဢၼ်ဝႃႈၼၼ်ႉ ၵဝ်ဢမ်ႇၽိတ်း။ ထိုင်ၵဝ်ပဵၼ်တုတ်ႈ ၵဝ်ဢမ်ႇမီးသင်ၵေႃႈ တူဝ်ၵဝ်ၵႆႉပဵၼ်တုတ်ႈ တႄႇၸႂ်ၵဝ်ၼႆႉ ဢမ်ႇပဵၼ်တုတ်ႈ။ တၢၼ်ႇၼၼ်ႉမႃးၵေႃႈ ႁဝ်းဝႃႈ တႅၵ်ႇၺႃးဢၼ်ၵူၼ်းတုတ်ႈ ပေႃးဝႃႈမၼ်းလႆႈႁူႉၵၢၼ်တြႃးၵႂႃႇယဝ်ႉ ဢၼ်ဝႃႈၼၼ်ႉ တူဝ်မၼ်းတုတ်ႈၵူၺ်း ၸႂ်မၼ်းတုတ်ႈ။ ၶုၼ်ဢိၼ်း တေလႅၵ်ႈဝႃႈ ႁႂ်ႈမၼ်းယႃႇပေယုမ်ႇ ၽြႃးတြႃးသင်ႇၶႃႇ ယႃႇပေဝႆႈၽြႃးတြႃးသင်ႇၶႃႇ။ ဢၼ်တုတ်ႈမိူဝ်းၵေႃႈ တေႁဵတ်းႁႂ်ႈႁၢႆ၊ မိူဝ်းၶႂ်ႈလႆႈဢုတ်ႉၸႃႇငိုၼ်းၶမ်းသင်ၵေႃႈ ၵဝ်တေပၼ်၊ သင်ဝႃႈမိူဝ်းၶႂ်ႈပဵၼ်ၶုၼ်ဢိၼ်းၶုၼ်သင်ၵေႃႈ ၵဝ်ၵေႃႈတေဢၢပ်ႈပၼ်ယူႇ။ ၼႆႉ မၼ်းယင်းဢမ်ႇသေလၢႆ တႃႇတေဢဝ် မၼ်းတၢၼ်ႇၼၼ်ႉတၢၼ်ႇလိူဝ်မႃးၵေႃႈ ႁဝ်းဝႃႈၶုၼ်လူၵ်ႈၼႆႉ မၼ်းပဵၼ်ၶွင်လဵၵ်ႉဝႆႉၼင်ႇၵဝ်ႇ။ ဢၼ်မျၢတ်ႈတွၼ်းလိူဝ်သေၼႂ်းၶုၼ်ၸုမ်ႇပူႇတီႇပဵၼ်ၵေႃႈ ပဵၼ်ၶုၼ်မျၢတ်ႈလွၼ်ႉ မျၢတ်ႈလွၼ်ႉတွၼ်းၵႄးလိူဝ်ၵူၼ်းၵေႃႈ ပဵၼ်ၽီ ၽီၸၼ်ႉၼိုင်ႈ။ ဢၼ်မျၢတ်ႈလွၼ်ႉတွၼ်းၵႄးလိူဝ်ၽီၸၼ်ႉၼိုင်ႈၵေႃႈ ပဵၼ်ၽီၸၼ်ႉသွင် တေႃႇထိုင် ၶပ်ႉၶပ်ႉၸၼ်ႉၵၼ်ၵႂႃႇ တေႃႇထိုင်ၽီၸၼ်ႉႁူၵ်း။ ဢၼ်မျၢတ်ႈလွၼ်ႉတွၼ်းၵႄးလိူဝ်ၽီတင်းၸၼ်ႉႁူၵ်း ၶၢမ်ႈပဵၼ် ပထမၸၼ်ႉ တုတိယၸၼ်ႉ ၸတုတ်ႉထၸၼ်ႉ ၶိုၼ်ႈၵႂႃႇဝႃႈ တေႃႇထိုင် ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ၶိုၼ်ႈၵႂႃႇ တီႈဢၼ်မျၢတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈ။ ၸွင်ႇတေဝႃႈ ဢၼ်မျၢတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈ မျၢတ်ႈလွၼ်ႉတွၼ်းၵႄးလိူဝ် ဢပႄႇသီႇၽုမ်ႇမိ ပဵၼ်ၵူၼ်း၊ ဢၼ်မျၢတ်ႈလွၼ်ႉတွၼ်းၵႄးလိူဝ်ၵူၼ်း ၼၼ်ႉပဵၼ်ၽီ ၼၼ်ႉၼႃႇ။ ဢၼ်မျၢတ်ႈလွၼ်ႉတွၼ်းၵႄးလိူဝ်ၽီ ဢမ်ႇပဵၼ်သင်၊ ဢၼ်မျၢတ်ႈလွၼ်ႉတွၼ်းၵႄးလိူဝ်သင် ပဵၼ်ဢရိယႃႇ၊ မျၢတ်ႈလွၼ်ႉတွၼ်းၵႄး ပဵၼ်သေႃးတႃႇပၼ်ႇ။ ပေႃးမျၢတ်ႈလွၼ်ႉတွၼ်းၵႄးလိူဝ်သေႃးတႃႇပၼ်ႇ ၼၼ်ႉပဵၼ်သၵိတႃႇၵၢမ်ႇ၊ ဢၼ်မျၢတ်ႈလွၼ်ႉတွၼ်းၵႄးလိူဝ်သၵိတႃႇၵၢမ်ႇ ၼၼ်ႉပဵၼ်ဢၼႃႇၵၢမ်ႇ၊ ဢၼ်မျၢတ်ႈလွၼ်ႉတွၼ်းၵႄးလိူဝ်ဢၼႃႇၵၢမ်ႇ ၼၼ်ႉပဵၼ်ရႁၼ်းတႃႇ။ ၼႃႇ ပေႃးပဵၼ်ရႁၼ်းတႃႇ ၽြႃးပဵၼ်ၸဝ်ႈၵေႃႈ ပၸ်ႉၸေႇၵပုတ်ႉထႃႇၵေႃႈ ပေႃးဝႃႈၶဝ်ႈၵႂႃႇတီႈဢရႁတ်ႉတၽူဝ်ႇၼႆႉ ပဵၼ်ၸႂ်ဢၼ်လဵဝ်ၵၼ်သဵင်ႈသဵင်ႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်းတႄႉ ပဵၼ်ၸဝ်ႈပႃႇရမီႇ ႁူႉၸၵ်းသင်ႇသွၼ် ႁႂ်ႈပိူၼ်ႈဢွၵ်ႇမူၼ်ႉပူၼ်ႉလွတ်ႈၸွမ်း ဢဝ်တူဝ်ၸဝ်ႈၵဝ်ႇပူၼ်ႉ။ ႁင်းၵူၺ်း မိူၼ်ၼင်ႇ မႁႃႇသႃႇဝၵၼႆႉၵေႃႈ ဢဝ်ပိူၼ်ႈဢွၵ်ႇမိူင်းပူၼ်ႉလွတ်ႈ တူဝ်ၸဝ်ႈၵဝ်ႇၵေႃႈလႆႈလွတ်ႈမိူၼ်ၵၼ်။ ပၸ်ၸေႇၵပုတ်ႉထတႄႉၵေႃႈ တူဝ်ၸဝ်ႈၵဝ်ႇဢွၵ်ႇႁင်းၵူၺ်း။ ၵူၺ်းၵႃႈ ပေႃးၵေႃႉလႂ်ၵႂႃႇလူႇၵႂႃႇယၢဝ်းၼႆတႄႉ မၼ်းၵေႃႈႁၼ်လႃႇၽၵမ်းလဵဝ်ဢႃႈ လူဝ်ႇလႆႈပႂ်ႉၸၢတ်ႈၼႃႈၵႃႈ။ ၸၢတ်ႈၼႃႈၵေႃႈ သမ်ႉလႆႈၽွၼ်းလီၼင်ႇၵဝ်ႇ၊ ၸၢတ်ႈၼႆႉၵေႃႈ တိုၼ်းႁၼ်တၼ်းတႃၵမ်းလဵဝ်။ ပေႃးၽႂ်လႆႈလူႇ ပၸ်ၸေႇၵပုတ်ႉထ ဢၼ်ဝႃႈၼၼ်ႉ ၶဝ်တႄႉၵေႃႈ ယၵ်ႉဢၼိၸ်ႉၸသၽေႃး တုၵ်ႉၶသၽေႃး ဢၼ်ၼႆႉ ပဵၼ်ပၸ်ၸေႇၵၵႂႃႇ၊ ဢၼတ်ႉတသၽေႃးတႄႉ ဢမ်ႇယၵ်ႉ။ ဢၼ်ၼႆႉ ႁႂ်ႈႁဝ်းႁူႉႁၼ် ပွင်ႇၸႅင်ႈလႅင်းၸႂ်ဝႃႈ ဢၼ်လႂ်မၼ်းမႅၼ်ႈလွၼ်ႉတွၼ်းၵႄႈ၊ ဢၼ်လႂ်မၼ်းထုၵ်ႇလီဢဝ်၊ ဢၼ်လႂ်ထုၵ်ႇလီလႆႈ၊ ဢၼ်လႂ်ထုၵ်ႇလီႁႃ ၼႃႇ။ ႁဝ်းၵေႃႈလူဝ်ႇႁႃ ဢၼ်ပုၼ်ႈတႃႇၽွၼ်းလီတႃႇတူဝ်ႁဝ်းၼၼ်ႉၼႃႇ။ ဢၼ်လႂ်မၼ်းၽိတ်း ဢၼ်လႂ်မၼ်းထုၵ်ႇ ဢၼ်လႂ်မၼ်းလီဢဝ် ဢၼ်လႂ်မၼ်းဢမ်ႇလီဢဝ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းၸႂ်ႉၺၢၼ်ႇပိၺ်ႇၺႃႇႁဝ်း တူၺ်းၶဝ်ႈၵႂႃႇလီလီ။ ဢၼ်လႂ်ထုၵ်ႇလီဢဝ် ဢမ်ႇထုၵ်ႇလီဢဝ်၊ ဢၼ်လႂ်ၸႂ်ႈ ဢမ်ႇၸႂ်ႈ၊ ဢၼ်လႂ်ပဵၼ်ၶွင်ၵဝ်ႇ ၶွင်ၵဝ်ႇႁဝ်းတႄႉ လူဝ်ႇဝၢင်း လူဝ်ႇပႅတ်ႈ၊ ႁဝ်းလူဝ်ႇဢဝ်ၶွင်မႂ်ႇ တီႈဢၼ်ပႆႇလႆႈၼၼ်ႉၼႃႇ။ တႃႇတေပိၵ်ႉဢပႄႇလႆႈ တႃႇတေပိုတ်ႇၼိပ်ႉပၢၼ်ႇလႆႈ ဢၼ်ၼၼ်ႉၼႃႇ ႁဝ်းထုၵ်ႇလီဢဝ်။ ဢၼ်ၼႆႉ ဝႃႈၵပ်းၵၢႆႇလူၺ်ႈႁႃၼႆႉ ႁႃဢၼတ်ႉတၼႆႉ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈ ဢၼ်ႁဝ်းဢမ်ႇၶႂ်ႈလႆႈၼၼ်ႉၼႃႇ မၼ်းတိုၼ်းလႆႈ၊ ဢၼ်ႁဝ်းၶႂ်ႈလႆႈၼႆႉ မၼ်းတိုၼ်းဢမ်ႇလႆႈ။ ဢၼ်ႁဝ်းဢမ်ႇသေလၢႆၼႆႉ ႁဝ်းတိုၼ်းလီလႆႈ။ မၼ်းပိူင်ႈၵၼ်ၸိူင်ႉၼႆ ႁွင်ႉဝႃႈ ဢၼတ်ႉတၼႃႇ။ ဢတ်ႉတၼႆႉ သမ်ႉၶႂ်ႈလႆႈ၊ ဢၼတ်ႉတၼႆႉ သမ်ႉဢမ်ႇၶႂ်ႈလႆႈ။ ၵွပ်ႈပိူဝ်ႈဝႃႈ ၶွင်ႁဝ်းၼႆႉ ႁဝ်းၶႂ်ႈလႆႈယူႇၼၼ်ႉၼႃႇ၊ ၶႂ်ႈလႆႈယူႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းဝူၼ်ႉဝႃႈ ဢီႈသင် ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈၼႆႉ ႁႃၼႆႉ ပေႃးႁႃယဝ်ႉ ႁႂ်ႈမၼ်းႁၼ်ပဵၼ်ဢၼတ်ႉတ။ ႁူႉဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတသဵင်ႈသဵင်ႈၼႆႉ ႁႃႁၼ် ႁႃဢၼတ်ႉတ ႁၼ်ဢၼတ်ႉတ ႁႃ ဢေႃႈ တီႈတႄႉတႄႉ ဢၼ်ဝႃႈပဵၼ်ၵဝ်ၼႆႉ ဢမ်ႇမီးဢၼ်တႄႉၼႆႉၵေႃႈ ႁႂ်ႈႁဝ်းထတ်းသၢင်တူၺ်းလီလီ။ ႁၼ် ဢေႃႈ ႁၼ်တီႈဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ ဢီႈသင် ၵူႈၸိူဝ်ႉၵူႈလွင်ႈၵေႃႈ မၼ်းဢမ်ႇၸႂ်ႈၶွင်ၵဝ်တႄႉ မၼ်းပဵၼ်ဢၼတ်ႉတ ၼႆႉပွင်ႇဝႃႈ ႁၼ်ဢၼတ်ႉတ။ တတ်းၼႆႉ တတ်းဢတ်ႉတ၊ ဢတ်ႉတၼႆႉ မၼ်းမေႃယႃႉမေႃၵဝ်း မၼ်းပဵၼ်မၢၼ်ႇၼႆႉ မၼ်းပဵၼ်ၶုၼ်သူင်လူင် တီႈဢၼ်မႃးယႃႉမႃးၼိပ်ႉၸၵ်း မႃးယႃႉမႃးၵဝ်း မၼ်းပဵၼ်တူဝ်မႁႃႇၵိလေႇသႃႇလူင် ပဵၼ်ၸူၼ်လူင် 500 တီႈဢၼ်မႃးသေႃႇသူၼ်းပဵၼ်လိင်း 550,000 တူဝ် ပဵၼ်လိင်းလၢၼ်ႉလၢၼ်ႉတူဝ်။ ဢတ်ႉတၼႆႉ မၼ်းမေႃသေႃႇမေႃသူၼ်း မေႃၸွမ်းၸႂ်ႁဝ်းၼႃႇ ဢတ်ႉတၼႆႉ။ မၼ်း ပေႃးဝႃႈမၼ်းသုၶ မၼ်းပျေႃႇ မၼ်းမူၼ်ႈမႃးၼႆႉ မၼ်းပၼ်ႁႅင်းၼႃႇ။ တူဝ်မၼ်းၼႆႉ မူၼ်ႈ ပျေႃႇ ၸၢမ်ႇလီလီၼႆႉ ဢၼ်ပျေႃႇဢၼ်မူၼ်ႈၼႆႉ ပေႃးတုၵ်ႉၶမႃးၼႆႉ ပေႃးဢမ်ႇလီ ပေႃးတုၵ်ႉၶမႃးၼႆႉ မၼ်းသမ်ႉမႃးသေႃႇသူၼ်းႁဝ်း ပၢႆႈလႄႈ ၶၢႆႉလႄႈ ၼီလႄႈ ၽိုၼ်ႉလႄႈ ယႃႇပေၵႂႃႇၶၢမ်ႇ ယႃႇပေၵႂႃႇယိူၼ်ႉ ယႃႇပေၶႃတူဝ်ၶႃၸႂ်ပူၼ်ႉတီႈ ယႃႇပေၶဵင်ႈပူၼ်ႉတီႈ။ ၽြႃးပဵၼ်ၸဝ်ႈၵေႃႈဝႃႈယူႇ ယႃႇပေၶဵင်ႈၼႃႇ ဢၼ်ၼၼ်ႉမၼ်းၵဵဝ်ႇၼင်ႇၵဝ်ႇ။ ဢထိထၢၼ်ႇႁဝ်းၼႆႉ ႁဝ်းယႃႇပေလူႉ ၽြႃးပဵၼ်ၸဝ်ႈၼႆႉ ႁဵတ်းသင်ၼႆ ၶဵင်ႈပူၼ်ႉတီႈ 6 ပီယွမ်း 2 လိူၼ်လုမ်းလုမ်းၼႆႉ ၸၢင်ႉတြႃးၼႆႉ ဢမ်ႇလပ်းဢမ်ႇၼွၼ်း။ ဢၼ်တီႈယိုတ်ႈတူဝ်ၼွၼ်းၼႆႉ တိုၼ်းဢမ်ႇမီးဢႃႈ၊ မီးလုၵ်ႉဢႄႈ မီးၼင်ႈဢႄႈ မီးယၢင်ႈၵႂႃႇယၢင်ႈမႃး၊ ဢၼ်တီႈၼွၼ်းယဵတ်ႇၵေႃႈ ယင်းဢမ်ႇမီးဢႃႈ။ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼႆႉ ၸၢင်ႉပေႃးတၢၼ်ႇၼႆႉတၢၼ်ႇလႂ် ၶဵင်ႈပူၼ်ႉတီႈ တေႃႇထိုင်ပေႃးဢမ်ႇၵိၼ်သင်ၼၼ်ႉၼႃႇ မၼ်းၶဵင်ႈပူၼ်ႉတီႈၼၼ်ႉၼႃႇ။ ၸင်ႇတေဝႃႈ မႃးယူႇၼႂ်းသဵၼ်ႈတၢင်းၵၢင် ၼႂ်းၶၼ်ႇထႃႇၼႆႉၵေႃႈ တေလႆႈလုမ်းလႃးမၼ်း။ ဢီႈသင်တီႈမၼ်းပေႃႇမႃးၼႆႉၵေႃႈ ဝႆႉၵၢင်ၵၢင်ၼႃႇ။ ပေႃးဢမ်ႇမီးႁႅင်းၵမ်လင်းတူဝ်ၼႆၼႆႉၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းတြႃး။ မဵဝ်းဢၼ်လႂ်ၵေႃႈ မၼ်းတေလႆႈပိုင်ႈဢိင်ၼိူဝ်ၵၼ်။ ၸင်ႇတေဝႃႈ ယူႇၵၢင်ၵၢင် ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉ ၵပ်းၵၢႆႇတူဝ်ၼႆႉ။ ၼႆႉ ပေႃးႁဝ်းဢမ်ႇႁူႉ ႁဝ်းတေဢဝ်ဢၼ်ၼၼ်ႉမႃးဝႃႈတိၵ်းတိၵ်း။ ၽြႃးပဵၼ်ၸဝ်ႈၵေႃႈႁေႃးယူႇ ယႃႇပေၶဵင်ႈပူၼ်ႉ။ ႁဝ်းႁဵတ်းတြႃး ၼင်ႇၸဵပ်းပေႃးတၢၼ်ႇၼႆႉ ႁဝ်းၶဵင်ႈဢၼ်ၼၼ်ႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈႁဝ်း ႁဵတ်းတြႃးၼႆႉ တေႃႇထိုင်မိူင်းပေႃးလႅင်းလူး မိူဝ်ႈလိူၼ် 6 မူၼ်းၼၼ်ႉ တင်ႈဢထိထၢၼ်ႇၼင်ႈ ပေႃးဝႃႈ ၼင်ႈမႁႃႇပရိၼ်ႇ ဢဝ်သၢႆႉမႃးၶႂႃ ဢဝ်ၶႂႃမႃးသၢႆႉ၊ ပေႃးၵႂၢမ်းထႆးၼႆႉ ႁွင်ႉဝႃႈ ၼင်ႈၶတ်းၽဵတ်ႉ ၼင်ႈၶႃမႅၼ်ႈတင်းသွင် ၼင်ႈမႁႃႇပရိၼ်ႇ တင်ႈဢထိထၢၼ်ႇလီလီ ၼင်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လိူတ်ႈၶႂ်ႈသဵင်ႈ ပွႆႇမၼ်းသဵင်ႈ။ ပေႃးဝႃႈၵဝ်ဢမ်ႇပဵၼ်ပုတ်ႉထၼႆ ၵဝ်တိုၼ်းတေဢမ်ႇလုၵ်ႉတီႈၼႆႈ။ ၼင်ႈတေႃႇထိုင်ပေႃး 12 ၼႃႇရီႇယဝ်ႉၼႃႇ၊ တေႃႇထိုင်ၸမ်တႃဝၼ်းတဵင်ႈၶိုၼ်ႈမႃးၼႆႉ ႁႂ်ႈလႆႈပုပ်ႉၽေၼ ႁွင်ႉဝႃႈ ပုတိဢၼ်ဝႃႈၼၼ်ႉ ႁူႉၼႆႉ ပုပ်ႉၽေၼၺၢၼ်ႇ ႁူႉၺၢၼ်ႇတၢင်းလင်ၶိုၼ်း တူဝ်ၸဝ်ႈၵဝ်ႇပဵၼ်သင်မႃး တင်ႈတႄႇ တႄႇၸႃႉၵေႃႇလူၵ်ႈမႃး ပဵၼ်သင်မႃး ဢီႈသင်ပဵၼ်သင် ၵွႆးၵွႆး ၼႂ်းတူဝ်ၸဝ်ႈၵဝ်ႇပဵၼ်ၼၼ်ႉ ႁူႉၶိုၼ်းသဵင်ႈသဵင်ႈ ၸၢတ်ႈၵွၼ်ႇဢွၼ်တၢင်း။ ၵေႃႈၼႆ ပေႃးဝႃႈ တဵင်ႈၶိုၼ်းထိုင်ၼႃႇရီ 3 မူင်းယဝ်ႉၼႆသမ်ႉ တိပ်ႉပၸၵ်ႉၶုၺၢၼ်ႇ သမ်ႉႁူႉဝႃႈ သတ်ႉတဝႃႇတင်းမူတ်းတင်းသဵင်ႈ လုၵ်ႉတီႈလႂ် မႃးတီႈလႂ် သမ်ႉတေၵႂႃႇတီႈလႂ် ၵိူတ်ႇမႃးတီႈလႂ် သမ်ႉတေၵႂႃႇတီႈလႂ် သမ်ႉတေလုၵ်ႉတီႈလႂ်မႃး သမ်ႉတေၵႂႃႇပဵၼ်သင် ၼႆႁူႉသဵင်ႈသဵင်ႈ။ ၵေႃႈၼႆ ထိုင်ၸၢမ်မိူင်းတီႈလႅင်းမႃး ႁွင်ႉဝႃႈလႆႈ ဢႃႇသဝၵ်ႉၶၺၢၼ်ႇ။ ဢႃႇသဝၵ်ႉၶၺၢၼ်ႇၵေႃႈ ႁူႉၸၵ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈ ႁူႉၸၵ်းသဵတ်ႈၸႃႇသီႇ တႃႇတေပဵၼ်ၶိူင်ႈ ၶႃႈသတ်းတတ်းပႅတ်ႈၵိလေႇသႃႇလူင် ႁွင်ႉဝႃႈ တူဝ်မၵ်ႉၵသဵတ်ႈၸႃႇ ႁွင်ႉဝႃႈ ပိၺ်ႇၺႃႇ သီႇလ သမႃႇထိ တူဝ်ဢၼတ်ႉတၼၼ်ႉၼႃႇ ႁၼ်ဢၼ်ၼၼ်ႉၼႃႇ ဢႃႇသဝၵ်ႉၶယၢၼ်ႇၼၼ်ႉ တႃႇတေႁဵတ်းႁႂ်ႈဢႃႇသဝမူတ်းသဵင်ႈၵဵင်ႈႁၢႆၵႂႃႇ။ ဢႃႇသဝတူဝ်ၼၼ်ႉ ပဵၼ်သင်လႃႇ ပဵၼ်ဢၼတ်ႉတၼၼ်ႉၼႃႇ မီးယူႇ။ ၽြႃးပဵၼ်ၸဝ်ႈႁဝ်းၵေႃႈ ပေႃးမႃးၼင်ႈတြႃးၼႆၵေႃႈ လုၵ်ႈၶဝ်ၼႆႉ ၵွပ်ႈပိူဝ်ႈဝႃႈ လုၵ်ႈၵိူတ်ႇမႃးဝၼ်းၼၼ်ႉၵေႃႈ ဢမ်ႇလႆႈဢုမ်ႈလႆႈႁွပ်ႇလူး။ မေးၵဝ်ၼႆႉ ၼၢင်းယသေႃးထရႃႇၵေႃႈ သမ်ႉႁၢင်ႈလီၼႃႇ။ ၶဝ်ဝႃႈတႄႉ ၵၢင်ၶိုၼ်းၼႆႉ ဢမ်ႇလူဝ်ႇတႆႈၾႆးဝႃႈ မွၵ်ႈဝႃႈ 5 ဝႃး 6 ဝႃးၼႆႉ ငဝ်းလႅင်းပေႃးႁိုဝ်ၵေႃႈ သဵင်ႈသဵင်ႈ ႁၢင်ႈလီၼႃႇၼၼ်ႉ။ လုၵ်ႈၵေႃႈ ယင်းတိုၵ်ႉၵိူတ်ႇ တီႈၵႂႃႇဢုမ်ႈၵေႃႈ သမ်ႉၵူဝ်တိုၼ်ႇ ၶဝ်ႈၶဝ်ႈဢွၵ်ႇဢွၵ်ႇ ငႅၼ်ငႅၼ်ငွၵ်ႈငွၵ်ႈ ပဵၼ်သွင်ပွၵ်ႈသၢမ်ပွၵ်ႈ တေႃႇထိုင်သၼ်ႇၼႃႇ ပေႃးဝႃႈ ၸဝ်ႈႁဝ်းတေမိူဝ်းၵေႃႈ မိူဝ်းတိၵ်းၵေႃႈ မိူဝ်းၵေႃႈ ပေႃးတေလႅင်းယဝ်ႉဝႃႈ ၵေႃႈတတ်းၸႂ်လႆႈမိူဝ်း ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈဝႃႈ ဢဝ်တူဝ်ၸဝ်ႈၵဝ်ႇပူၼ်ႉႁင်းၵူၺ်းၼႆႉ တူဝ်ၸဝ်ႈၵဝ်ႇပူၼ်ႉဢဝ်ဝၢႆးသေၼၼ်ႉမႃးၼႆႉ ၵေႃႈသမ်ႉမႃးၶျွတ်ႈ လုၵ်ႈၶျွတ်ႈမေး ၶျွတ်ႈပေႃႈ ၶျွတ်ႈမႄႈ ၶျွတ်ႈပီႈ ၶျွတ်ႈၼွင်ႉ ပေႃးပဵၼ်ဢရိယႃႇ တဵမ်ပိၵ်ႉၵႂႃႇမူတ်း။ ၽြႃးပဵၼ်ၸဝ်ႈ မီးမဵတ်ႉတႃႇပေႃးတၼ်းၼၼ်ႉ။ ၵိူင်ႉၵၢင်ႉၼႆႉလႄႈ ၽီၶဝ်ပိုတ်ႇၽတူပၼ်ၼႆၵေႃႈ ႁွပ်ႇမႃးဝိၼ်ၵႂႃႇ ၵႂႃႇၵၼ်ႇထေႃးထၢၵ်ႈၼၼ်ႉ မီးယူႇ။ ၽြႃးပဵၼ်ၸဝ်ႈ လုၵ်ႈၵဝ် မေးၵဝ် ပေႃႈၵဝ် မႄႈၵဝ် ႁိူၼ်းၵဝ် ဝၢၼ်ႈမိူင်းၵဝ် တင်း 7 ဝၼ်း သမ်ႉတေလႆႈပဵၼ်ၼႃႇ တင်း 7 ဝၼ်း သမ်ႉတေလႆႈပဵၼ်ၶုၼ်သိၸမင်းၼၼ်ႉၼႃႇ တေလႆႈပဵၼ်ၶုၼ်ဢုပ်ႉၶုၼ်ၵမ်ႇၽႃႇၼႆႉၼႃႇ ၸုၼ်ႉၼႆႉ ၸုၼ်ႉလႆႈတၢၼ်ႇၼႆႉ ၵေႃႈၶုၼ်သူင်ပေႃးမႃးႁၢမ်ႈၼႃႇ ၸဝ်ႈယႃႇပေမိူဝ်းယဝ်ႉဝႃႈ ၸဝ်ႈမိူဝ်းၵေႃႈ ၵႂႃႇႁႃတၢင်းတုၵ်ႉၶၵူၺ်း တင်း 7 ဝၼ်း ၸဝ်ႈပေႃးတေပဵၼ် ၶုၼ်ၸၵ်ႉၵဝတ်ႉတိရႃႇၸႃႇယဝ်ႉဝႃႈ ၵူၼ်းၼႆႉ ၸဝ်ႈတေယႂ်ႇလိူဝ်ပိူၼ်ႈယဝ်ႉဝႃႈ ဢမ်ႇလူဝ်ႇမိူဝ်းယဝ်ႉ ယႃႇပေၵႂႃႇႁႃတၢင်းတုၵ်ႉၶယဝ်ႉဝႃႈ ၶႂ်ႈပဵၼ်သင်ၵေႃႈယဝ်ႉဝႃႈ ၵဝ်တတ်းၸႂ် ၵဝ်တတ်းသိၼ်ၸႂ်ယဝ်ႉဝႃႈ ၵဝ်တေဢွၵ်ႇဝူတ်ႈ ၵဝ်တေႁႃတြႃးသဵတ်ႈၸႃႇ တြႃးတီႈဢၼ်ဢမ်ႇၵိူတ်ႇ ဢမ်ႇၵႄႇ ဢမ်ႇၸဵပ်း ဢမ်ႇတၢႆ ၵွပ်ႈပိူဝ်ႈၵႂႃႇႁၼ်ၼိမိတ်ႈဝႃႈ ၵူၼ်းၵႄႇ ၵူၼ်းၸဵပ်း ၵူၼ်းတၢႆ ၵွပ်ႈပိူဝ်ႈဝႃႈမီးၵႄႇ မီးၵႄႇ ၵွပ်ႈပိူဝ်ႈဝႃႈသင်လႄႈ မၼ်းထဝ်ႈၵႄႇ ၵွပ်ႈပိူဝ်ႈဝႃႈမၼ်းမီးၸႃႇတိ မီးၵိူတ်ႇၵေႃႈမီးၵႄႇ ၸႃႇတိပဵၼ်ႁဵတ်ႇ ၸရႃႇပဵၼ်ၽွၼ်း ၸရႃႇပဵၼ်ႁဵတ်ႇ ပယႃႇထိပဵၼ်ၽွၼ်း ပယႃႇထိပဵၼ်ႁဵတ်ႇ မရၼပဵၼ်ၽွၼ်း ဢၵျွင်းဢၵျူဝ်း ဢၵျွင်းဢၵျူဝ်းၼႆႉ ၵဝ်တေၵႂႃႇႁႃတၢင်းပူၼ်ႉ ၵိူတ်ႇ ၵႄႇ ၸဵပ်း တၢႆ ႁွင်ႉဝႃႈ ၽလ။ ၽလၼႆႉ ၵေႃႉဢၼ်ႁၼ် ၶႂ်ႈႁႃတၢင်းဢွၵ်ႇပူၼ်ႉ ၵိူတ်ႇ ၵႄႇ ၸဵပ်း တၢႆ ႁွင်ႉဝႃႈ ၽြႃး။ ၼၼ်ႉၼႃႇ ၽြႃးပဵၼ်ၸဝ်ႈၵႂႃႇႁႃ ၶဝ်ႈတင်း 6 ပီ ယွမ်း 2 လိူၼ် ပေႃႇမႃး ပေႃႇမႃးပဵၼ်ပွၵ်ႈပဵၼ်ၵမ်း တေႃႇထိုင်ပေႃးမႃးၼင်ႈမႃးၵေႃႈ မိူဝ်ႈၼင်ႈဝႃႈမႃးမိူဝ်ႈၸဝ်ႉၼၼ်ႉၵေႃႈ မႃးလုၵ်ႈၵဝ် ဢမ်ႇၸႂ်ႈလုၵ်ႈၵဝ် ဢၼတ်ႉတ။ မႃးဢဝ်မေးၵေႃႈ ဢမ်ႇၸႂ်ႈမေးၵဝ် ဢၼတ်ႉတ။ မႃးဢဝ်ပေႃႈမႄႈ ဢမ်ႇၸႂ်ႈပေႃႈၵဝ် ဢမ်ႇၸႂ်ႈမႄႈၵဝ် ဢၼတ်ႉတ။ ဝၢၼ်ႈမိူင်း ဢမ်ႇၸႂ်ႈဝၢၼ်ႈမိူင်းၵဝ် ဢၼတ်ႉတ။ ၵူၼ်းမိူင်းၵေႃႈ ဢမ်ႇၸႂ်ႈၵူၼ်းမိူင်းၵဝ် ဢၼတ်ႉတ။ ၼႆႉႁွင်ႉဢတ်ႉတၼေႃႈ။ တေႃႇထိုင် ပေႃးႁူႉၵႂႃႇယၢၼ်ႇပူၼ်ႉမႃး ယဝ်ႉၵေႃႈ သတ်ႉတဝႃႇတေၵႂႃႇပဵၼ်သင် လုၵ်ႉတီႈလႂ်မႃးၵေႃႈႁူႉ တေႃႇထိုင် ဢသဝၵ်ႉၶယင်ႇ ယၢၼ်ႇတီႈၶႃႈသတ်းတတ်းပႅတ်ႈၵိလေႇသႃႇလူင် ပေႃးဝႃႈပဵၼ်ၸိူင်ႉၼၼ်ၵေႃႈ ၽပ်းၼႆႉၵေႃႈ ၼႂ်းၶၢဝ်းတၢင်း 6 မူင်း ၸပ်းၸပ်း တႃဝၼ်းၵေႃႈ ၶိုၼ်ႈမႃး ၵႅၼ်ႇၸဝ်ႈၼင်ႈၼိူဝ် ၽေႃးထိ ၽေႃးထိမၢႆမူၼ်း ၼႂ်းၽေႃးထိၺၢၼ်ႇ ၼႂ်းပုတ်ႉထၵယႃႇ တီႈပိူၼ်ႈႁဵတ်းယူႇမိူဝ်ႈလဵဝ်ၼႆႉ ယဝ်ႉၵေႃႈ ႁၼ်ၼႃႈၵႂႃႇတၢင်းဝၼ်းဢွၵ်ႇ တႃဝၼ်းၵေႃႈဢွၵ်ႇၶိုၼ်ႈမႃး ၽြႃးပဵၼ်ၸဝ်ႈၵေႃႈ လႆႈသပ်ႉပၺ်ႇၺုတၺၢၼ်ႇ။ ပေႃးဝႃႈလႆႈသပ်ႉပၺ်ႇၺုတၺၢၼ်ႇယဝ်ႉၼႆၵေႃႈ ယူႇၼႂ်းငဝ်ႈၽေႃးထိၼၼ်ႉၼႃႇ ၸူမ်းယူႇတီႈၼၼ်ႈ ၼႂ်းၶၢဝ်းတၢင်း 7 ဝၼ်း ဝူၼ်ႉလွင်ႈပတိၸ်ႉၸသမုပ်ႉပၢတ်ႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်းၸႂ်ႈ ဢမ်ႇႁူႉ ႁဵတ်းႁႂ်ႈၵဝ်ပၼ်ႇတူင်ႇ ၶိုၼ်ႈၶိုၼ်ႈလူင်းလူင်း ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈပေႃး။ ၽြႃးပဵၼ်ၸဝ်ႈၼႆႉ တတ်းၵမ်းလဵဝ်ဢႃႈ၊ ၵိလေႇသႃႇ 500 ၵွႆပႅတ်ႈၵမ်းလဵဝ်၊ ၵွႆပႅတ်ႈၵမ်းလဵဝ်။ ၵွပ်ႈပိူဝ်ႈဝႃႈ ဢႃႇသဝ ပိူၼ်ႈႁွင်ႉဝႃႈ ဢုပဵၵ်ႉၶ ႁူႉၶိုၼ်းၸၢတ်ႈတၢင်းလင် ၸင်ႇတေၵိူတ်ႇၵႂၢမ်းဢိမ်ႇဝိူဝ်ႇၸၢၼ်ႈၼၢႆႇၼၼ်ႉၼႃႇ။ ဢေႃႈ ၵဝ်ၼႆႉပဵၼ်မႃး ၸွတ်ႇမႃးၸေး ဢၼ်လႂ်ၵေႃႈဢမ်ႇပဵၼ်ၼႆႉ ဢမ်ႇမီး၊ ပေႉလီဢိမ်ႇလီဝိူဝ်ႇလီၸၢၼ်ႈ တေႃႇထိုင်ပေႃးႁၼ်သတ်ႉတဝႃႇ ဢေႃႈ ပေႃးႁဵတ်းၸိူင်ႉၼႆ ႁႂ်ႈတေၵႂႃႇပဵၼ်ၼႆၵေႃႈ ပေႃးတေႃႇထိုင်ႁၼ် တေႃႇထိုင်ၵမ်းလိုၼ်းသုတ်းၼႆႉ ပေႃးတတ်းၵိလေႇသႃႇလူင်လႆႈ ၸင်ႇတေၼင်ႈယူႇတီႈၽေႃးထိ ဢၼ်တီႈၵႅၼ်ႇၸဝ်ႈ လႆႈသပ်ႉပၺ်ႇၺုတၺၢၼ်ႇၼႃႇ ဝူၼ်ႉၶူၼ်ႉၶႆႈ ပတိၸ်ႉၸသမုပ်ႉပၢတ်ႈ ဢဝိၸ်ႉၸႃႇ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ သင်ႇၶႃႇရ လႅၵ်ႈလၢႆႈၶၢႆႉၵႂႃႇ ၶႂ်ႈပဵၼ်သင်ၵေႃႈပဵၼ် ဝိၺ်ႇၺၢၼ်ႇ ၵေႃႇၵိူတ်ႇႁႂ်ႈမၼ်းၵိူတ်ႇပဵၼ်ဝိၺ်ႇၺၢၼ်ႇ ၼၢမ်ႇရုပ်ႈဝိၺ်ႇၺၢၼ်ႇ ၵႂႃႇႁႃတႄႇ ၵႂႃႇႁႃတႄႇပဵၼ်ဝူဝ်းၵႂၢႆးၼႆႉ ႁွင်ႉဝႃႈဝူဝ်းၵႂၢႆး၊ တႄႇပဵၼ်ၵူၼ်း ႁွင်ႉဝႃႈၵူၼ်း၊ တႄႇပဵၼ်ၽီ ႁွင်ႉဝႃႈၽီ၊ တႄႇပဵၼ်သၢင် ႁွင်ႉဝႃႈသၢင်၊ တႄႇပဵၼ်ၽဵတ်ႇ ႁွင်ႉဝႃႈၽဵတ်ႇ၊ တႄႇပဵၼ်ပဵၵ်ႉတႃႇ ႁွင်ႉဝႃႈပဵၵ်ႉတႃႇ၊ တႄႇပဵၼ်ၽီၼႃႇရၢႆး ႁွင်ႉဝႃႈၽီၼႃႇရၢႆး၊ တႄႇပဵၼ်ၼႃႇၵႃး ႁွင်ႉဝႃႈၼႃႇၵႃး။ ၼႆႉဝႃႈၼၢမ်ႇရုပ်ႈ။ ပေႃးၼၢမ်ႇရုပ်ႈၵိူတ်ႇယဝ်ႉ သလၢယတၼ သဵင်ႁၢႆ ဢရသႃႇ ၵၢၼ်တုမ်ႉတိူဝ်ႉ ၸိူၵ်ႈဢမ်ႇၸိူၵ်ႈ တၢင်းၼွၵ်ႈလႄႈတၢင်းၼႂ်း ႁူလႆႈယိၼ်းသဵင်ၸိူဝ်းၼႆႉ ႁွင်ႉဢႃႇယတၼၼွၵ်ႈႁူၵ်း ဢႃႇယတၼၼႂ်းႁူၵ်း ၼႆႉပဵၼ် 12။ ပေႃးဢႃႇယတၼၵိူတ်ႇယဝ်ႉၼႆ ၵိူတ်ႇၽသ်သ ပေႃးထွမ်ႇယဝ်ႉ ၶႂ်ႈထွမ်ႇထႅင်ႈ ဢၼ်ဝႃႈတီႈယၢမ်ႈဝႃႈမႃး ၵူႈဝၼ်းၼၼ်ႉၼႃႇ ႁၼ်ယဝ်ႉ ၶႂ်ႈႁၼ်ထႅင်ႈ ၼူမ်ယဝ်ႉ ၶႂ်ႈၼူမ်ထႅင်ႈ ၵိၼ်ယဝ်ႉ ၶႂ်ႈၵိၼ်ထႅင်ႈ တိူဝ်ႉယဝ်ႉ ၶႂ်ႈတိူဝ်ႉထႅင်ႈ ၸိူဝ်းၵေႃႈ သမ်ႉၵိူတ်ႇ ၵွပ်ႈပိူဝ်ႈဝႃႈ လႆႈၽသ်သတၢင်းသဵင် ႁၢင်ႈ ဢႃႇရသ ၵၢၼ်တုမ်ႉတိူဝ်ႉ သမ်ႉၵိူတ်ႇဝေႇတၼႃႇ။ ပေႃးၵိူတ်ႇၽသ်သၵေႃႈ ၵိူတ်ႇဝေႇတၼႃႇ၊ မၢင်ပွၵ်ႈၵေႃႈ တုၵ်ႉၶ၊ မၢင်ပွၵ်ႈၵေႃႈ သုၶ၊ မၢင်ပွၵ်ႈၵေႃႈ ပဵၼ်ဢုပဵၵ်ႉၶႃႇ။ ပေႃးၵိူတ်ႇဝေႇတၼႃႇ ၵိူတ်ႇတၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်။ ပေႃးၵိူတ်ႇတၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၵေႃႈ ဢုပႃႇတၢၼ်ႇ ၸႂ်ၸပ်းၸွႆး၊ ၸႂ်ၸပ်းဢၼ်လႂ်ပဵၼ်ဢၼ်ၼၼ်ႉ။ ႁၼ်ပႃႇ ႁၼ်တူၼ်ႈမႆႉတူၼ်ႈတွၵ်ႇ ၵႂႃႇပဵၼ်သတ်း၊ ႁၼ်ၼမ်ႉ ၵႂႃႇပဵၼ်ပူပဵၼ်ပႃ၊ ႁၼ်ၵွတ်ႇလိူတ်ႈ ၵႂႃႇပဵၼ်ၵူၼ်း၊ ႁၼ်ၵူၼ်းၼမ်ၼမ် ယူႇၼႂ်းဝၢၼ်ႈၼႂ်းၶူင်ႇ ၵႂႃႇပဵၼ်မႃ၊ ႁၼ်ၶူဝ်းၽိူၵ်ႇၶူဝ်းၶၢဝ်ၶိုၼ်ႈ ၵႂႃႇပဵၼ်ၽီပဵၼ်သၢင်၊ ႁၼ်ၾႆးလုၵ်ႉမႆႈဝႆႉၼႆ ၵႂႃႇတူၵ်းၼႃႇရၢႆး။ ဢၼ်ၼႆႉႁွင်ႉဝႃႈ ၵမ်ႇမၼိမိတ်ႈ၊ ႁွင်ႉဝႃႈ ၵမ်ႇမၽဝ၊ ပဵၼ်ၽဝမႂ်ႇ။ ပေႃးပဵၼ်ၽဝမႂ်ႇၵေႃႈ ၸႃႇတိ ၸရႃႇ ပျႃႇထိ မရၼ ပၼ်ႇတူင်ႇ မိူၼ်ၼင်ႇ တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ ဢေႇပေႃႈ။ ၼႆႉ ၽြႃးပဵၼ်ၸဝ်ႈ ဝူၼ်ႉၶူၼ်ႉၶႆႈ ၼႂ်းပတိၸ်ႉၸသမုပ်ႉပၢတ်ႈၼႆႉ ၼႂ်းၶၢဝ်းတၢင်း 7 ဝၼ်း တီႈၽေႃးထိယွင်ႇ ၸင်ႇတေလႆႈမႃးသုင်းၵိၼ် သုင်းၵိၼ်ၶဝ်ႈၶွင်ၼၢင်းသုၸရႃႇ ႁွင်ႉဝႃႈ ၶဝ်ႈယႃႇၵူႉ ၶဝ်ႈၼမ်ႉၼူမ်း ႁွင်ႉဝႃႈ 49 ဝၵ်ႉ 49 ၵွၼ်ႈၼႆႉ မၼ်းၸႂ်ႈ။ ပေႃးၵိၼ်ယဝ်ႉၼႆၵေႃႈ သမ်ႉပဵၼ်သတ်ႉတႁတင်းၸဵတ်းဢႃႉ ၵမ်းၼႆႉ ဢၼ်တီႈဝႃႈ သဝူၺ်ၽလသမႃႇပၢတ်ႈ ၼႂ်းၶၢဝ်းတၢင်းၽူဝ်းထိယၢၼ်ႇၼႆႉ 7 ဝၼ်း ဢွၼ်တၢင်းၵွၼ်ႇ။ ၵမ်းၼႆႉ ပေႃးဝႃႈလႆႈႁပ်ႉၼမ်ႉၼူမ်း တီႈၼၢင်းသုၸရႃႇၼႆၵေႃႈ သမ်ႉၶိုၼ်းမုင်ႈတူၺ်းတီႈၽေႃးထိၼၼ်ႉ ၼႂ်းၶၢဝ်းတၢင်း 7 ဝၼ်း။ ၵမ်းၼႆႉ သမ်ႉၽၢႆႇသၢင်းၸႅၼ်ႇယူႇ 7 ဝၼ်းၼႃႇ။ ယဝ်ႉၵေႃႈ ၵႂႃႇၼင်ႈတီႈႁိူၼ်းၵႅဝ်ႈ တီႈဢၼ်ၶုၼ်ၽီၶဝ်မႃးႁဵတ်းဝႆႉၼၼ်ႉ ႁိူၼ်းၵႅဝ်ႈႁိူၼ်းသႅင် 7 ဝၼ်းၼႃႇ။ သမ်ႉၵႂႃႇတီႈမႆႉမၢၵ်ႇမူင်ႈၼၼ်ႉ 7 ဝၼ်းၼႃႇ မၼ်းမီးၼႂ်းသတ်ႉတႁ။ ၵမ်းၼႆႉ သမ်ႉၵႂႃႇတီႈႁိမ်းၼွင်မုၼ်ၸရိၼ်းတၼႆႉ တၢင်းလင်ၸဝ်ႈဢိင်းဝႆႉ ပဵၼ်တူၼ်ႈမၢၵ်ႇၶၢမ် ပဵၼ်တူၼ်ႈမၢၵ်ႇၵႅင်း။ ယဝ်ႉၵေႃႈ ၽူၼ်သမ်ႉမႃးလႄႈ ၶုၼ်ၼႃႇၵႃး မုၼ်ၸရိၼ်းၼႆႉ ၸင်ႇလႆႈၶိုၼ်ႈမႃးမုင်ႈဝႆႉတီႈၸဝ်ႈႁဝ်း ဢဝ်တူဝ်မၼ်းၸဝ်ႈဝႆႉ ႁႂ်ႈၶူတ်းၶူၺ်လႄႈ ႁႂ်ႈၸဝ်ႈႁဝ်းၼင်ႈၶိုၼ်ႈမႃး ယဝ်ႉၵေႃႈ ဢဝ် ပိူၼ်ႈႁွင်ႉဝႃႈ ဢဝ်ႁွၼ်ၼႃႇ ၼႃႇၵႃးၼႆႉ ဢဝ်ႁွၼ်မႃးမုင်ႈဝႆႉ။ ႁွင်ႉဝႃႈ ၼႃႇၵႃးၼႆႉ မိူၼ်လႅၼ်းဝႃႈ၊ ၼႃႇၵႃးၼႆႉ ႁူဝ်မိူၼ်လႅၼ်းဝႃႈ၊ ႁွၼ်သမ်ႉမိူၼ်ၵႆႇဝႃႈ၊ သမ်ႉမီးမၢမ်ႈၼႆႉ ပေႃးပဵၼ်ၼႃႇၵႃးပူႇၼႆႉ တေမီးမၢမ်ႈတီႈၵၢင်ၼႆႉ ၼႆႉပဵၼ်ၼႃႇၵႃးပူႇ။ ပေႃးၼႃႇၵႃးမႄႈၼႆႉ ဢမ်ႇမီး။ ဢဝ်ၼႃႇၵႃးမႄႈၼႆႉ ဢမ်ႇမီးႁွၼ်၊ ၼႃႇၵႃးပူႇၼႆႉ မီးႁွၼ်။ ဢၼ်ၼႆႉ မႃးမုင်ႈၽြႃးပဵၼ်ၸဝ်ႈ ၼႂ်းၶၢဝ်းတၢင်း 7 ဝၼ်း။ ၵမ်းၼႆႉ သမ်ႉၵႂႃႇတီႈ တူၼ်ႈမႆႉၼၢင်းၼွၼ်း ႁွင်ႉဝႃႈ ၽၵ်းႁိဝႆမူၼ်း ၼႆႉ 7 ဝၼ်း 7 ဝၼ်း 7 တီႈ။ ဢၼ်ၼႆႉ ႁဝ်းဝႃႈ ၽြႃးပဵၼ်ၸဝ်ႈ သဝူၺ်ၼိရူဝ်းထ သဝူၺ်ၽြႃးသမႃႇပၢတ်ႈၼၼ်ႉ တူၺ်းလႄႈ ႁဝ်းမႃးသွၼ်တူၺ်းလႄႈ 49 ဝၼ်း သမ်ႉပွင်းၵပ်း ဢၼ်တီႈၵႅၼ်ႇၸဝ်ႈ ပိၸႃႇရၼႃႇ ဝူၼ်ႉၶူၼ်ႉၶႆႈ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ 7 ဝၼ်း ပဵၼ်ယူႇၵိုဝ်း 49 56 ဝၼ်းၼႃႇ။ ၶႆႇသတႆႉၵၼ်ၼႆႉ ပဵၼ်ႁၢင်ႈမႃးၵဝ်ႇ။ ဢၼ်ၼႆႉ ႁဝ်းသမ်ႉဝႃႈ ၽြႃးပဵၼ်ၸဝ်ႈသွၼ်ယူႇ ယႃႇပေၶဵင်ႈ။ ၽြႃးပဵၼ်ၸဝ်ႈၼင်ႈပေႃးၽိုၼ်ႉၼိုင်ႈ တီႈလႂ်ပဵၼ် 7 တီႈ 7 ဝၼ်းၼႆႉ ဢမ်ႇၵိၼ်ၶဝ်ႈၵိၼ်ၼမ်ႉ ႁဝ်းဝႃႈၵၼ်။ ပေႃးမၼ်းသဝူၺ်ဝိမုတ်ႉၼႆႉ ႁွင်ႉဝႃႈ သဝူၺ်ဝိမုတ်ႉတိ ၼိပ်ႉပၢၼ်ႇၼႃႇ။ ဢၼ်ၼႆႉ ႁဝ်းဝႃႈ ပေႃးဢမ်ႇပဵၼ်ၸိူင်ႉၼၼ် ႁဝ်းတေဝႃႈ ဢၼ်ၼႆႉ ဢတ်ႉတၼႆႉ မၼ်းမေႃသေႃႇမေႃသူၼ်း ယႃႉၵဝ်းႁဝ်းတိၵ်းတိၵ်းဢႃႈ၊ ယႃႉၵဝ်း ၼိၸ်ႉၸႃႇႁဝ်းတိၵ်းတိၵ်း ဢၼ်ၼၼ်ႉၼႃႇ တူဝ်ၵိလေႇသႃႇလူင်။ ဢၼ်ၶၢၼ်ႉၼၼ်ႉၵေႃႈ ပဵၼ်ဢတ်ႉတ၊ ၵွပ်ႈပိူဝ်ႈသင် ပဵၼ်ႁဵတ်ႇၶၢၼ်ႉ ဢၵျွင်းၶၢၼ်ႉၼႃႇ၊ ၵေႃႈႁွင်ႉဝႃႈ ၼီႇဝရၼ၊ ၼီႇဝရၼႁႃႈ၊ ႁွင်ႉဝႃႈ ၵႃႇမၸၼ်ႇထ၊ တိတ်းသဵင် တိတ်းႁၢင်ႈ တိတ်းဢၢႆ တိတ်းဢရသႃႇ တိတ်းတူဝ် တိတ်းၸႂ် ၼႂ်းၵႃႇမၵုင်ႇ တိတ်းႁၢင်ႈ တိတ်းၽၢင် ၸိူဝ်းၼႆႉ ၸႂ်တိတ်း ၸႂ်ၸပ်း ၸႂ်ၵပ်း ၸိူဝ်းၼၼ်ႉ မၼ်းၵိူတ်ႇၶိုၼ်ႈမႃးတီႈၼႂ်းၵႃႇမၵုင်ႇလႄႈ ၼႂ်းသဵင်ႁၢင်ႈ ဢရသႃႇ ၵၢၼ်တုမ်ႉတိူဝ်ႉ ႁွင်ႉဝႃႈ ၵႃႇမၸၼ်ႇထ။ ပျႃႇပႃႇတၼႆႉ ပေႃးပဵၼ်ၸိူင်ႉၼၼ် ပေႃးႁၼ်ယဝ်ႉ မၼ်းတေႁၼ်ၼႃႇ။ ပေႃးဝႃႈ မၼ်းယိၼ်းလီၵေႃႈႁၼ်လီ၊ ပေႃးဝႃႈမၼ်းဢမ်ႇယိၼ်းလီၵေႃႈႁၼ်ႁၢႆႉ။ ၵမ်ႈၼမ်တႄႉ မၼ်းတေႁၼ်ၽိတ်းပိူၼ်ႈၼႆႉ ပေႃးဝႃႈတႃမၼ်းႁၼ်ၼၼ်ႉ။ ပေႃးမၼ်းၸိူၵ်ႈၵေႃႈဝႃႈမၼ်းလီဢႃႈ မၼ်းႁၼ်လီဢႃႈ၊ ပေႃးမၼ်းၸိူၵ်ႈၵေႃႈဝႃႈ မၼ်းၵေႃႈႁၼ်ၸႃႉၼၼ်ႉ။ ႁွင်ႉဝႃႈ ၽယႃးပၢတ်ႇ ၶႂ်ႈႁဵတ်းႁၢင်ႈပိူၼ်ႈ ၶႂ်ႈထႃႉပိူၼ်ႈ ၶႂ်ႈလႃႇပိူၼ်ႈ ၶႂ်ႈပေႃႉပိူၼ်ႈ ၶႂ်ႈႁႅမ်ပိူၼ်ႈ ၶႂ်ႈၶႃႈပိူၼ်ႈ ၼႆႉႁွင်ႉဝႃႈ ၽယႃးပၢတ်ႇ ၽယႃးပႃႇတ။ ပေႃးၽယႃးပႃႇတၵိူတ်ႇယဝ်ႉၵေႃႈ ၵုတ်ႉၵုတ်ႉၸႃႉ ၸႂ်ၽူင်ႉၸႂ်ပိဝ် ဝူၼ်ႉလွင်ႈတႂ်ႈလွင်ႈၼိူဝ် ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈပွၵ်ႈ။ ပေႃးၵုတ်ႉၵုတ်ႉၸႃႉၵေႃႈ ၵိူတ်ႇထီႇၼမိတ်ႉတ ၶႂ်ႈလပ်းၶႂ်ႈၼွၼ်း။ ႁဵတ်းသင်လႃႇ မၼ်းဢမ်ႇလိုဝ်ႈၼၼ်ႉၼႃႇ၊ မိူဝ်ႈၶိင်ႇလိုဝ်ႈၵေႃႈ ဢမ်ႇလိုဝ်ႈၼၼ်ႉၼႃႇ။ မၼ်းၵေႃႈလူဝ်ႇမီးၶိင်ႇမီးၶၢဝ်း၊ မိူဝ်ႈၵိၼ်ၵေႃႈလူဝ်ႇၵိၼ်၊ မိူဝ်ႈလိုဝ်ႈၵေႃႈလူဝ်ႇလိုဝ်ႈ၊ မိူဝ်ႈႁဵတ်းၵေႃႈလူဝ်ႇႁဵတ်းတႄႉတႄႉၼၼ်ႉ။ ၵေႃႈ ထီႇၼမိတ်ႉတၵိူတ်ႇယဝ်ႉၼႆၵေႃႈ ဝိၸိၵိတ်ႉသႃႇ ႁၼ်ၽိတ်း ႁၼ်ထမ်းၽိတ်းၼၼ်ႉၼႃႇ။ ဢေႃႈ ၼိပ်ႉပၢၼ်ႇဝႃႈ မီးတႄႉ မီးၵေႃႈဢမ်ႇႁူႉ မၼ်းၵေႃႈ လႃႈလီႈဝႃႈ လႃႈလီႈႁဵတ်း ၸဵပ်းပေႃးတၢၼ်ႇၼႆႉ တုၵ်ႉၶၶၢၼ်ၸႂ်ပေႃးတၢၼ်ႇၼႆႉ ႁႂ်ႈၵၼ်ယိူၼ်ႉ ႁႂ်ႈၵၼ်ဢူတ်းဝႃႈ ၸႂ်ႈတႄႉၵေႃႈ ဢမ်ႇၸႂ်ႈဝႃႈၼႆ ႁဝ်းႁၼ်ထမ်းၽိတ်းဝႃႈ ဢူတ်းၸဵပ်း ယိူၼ်ႉၸဵပ်းပေႃးတၢၼ်ႇၼႆႉ ၵမ်းပုတ်း ၵမ်းၶၢတ်ႇ ၵမ်းႁၵ်းၵႂႃႇ တေႁဵတ်းပဵၼ်ႁိုဝ်လႃႇ ၵမ်းယူႇလီ တေႁဵတ်းႁိုဝ်လႃႇ ၼႆ ႁွင်ႉဝႃႈ ႁၼ်ထမ်းၽိတ်းဝႃႈ။ ဢၼ်ၼႆႉ မၼ်းပဵၼ်တူဝ်ဢတ်ႉတ တီႈယႃႉၵဝ်းၼိၸ်ႉၸႃႇႁဝ်းတိၵ်းတိၵ်း။ ႁဝ်းယႃႇပေယွမ်းမၼ်းၼႃႇ၊ လူဝ်ႇလႆႈသၢၼ်ၶတ်းမၼ်း ႁဝ်းၸင်ႇတေပေႉမၼ်းလႆႈ။ ၼႆႉ ပွင်ႇဝႃႈ တတ်းဢတ်ႉတ။ ပေႃးဝႃႈမၼ်းၵေႃႈႁၼ်ၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ၊ မၼ်းပဵၼ်ၽိတ်းၵဝ်ၼေႃႈ ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ၼႆၵူၺ်းၼင်ႇၵဝ်ႇ။ ပေႃးမႃးႁုပ်ႈၸူးၵေႃႈ မီးဢၼ်ၼႆႉၵူၺ်း။ ဢၼ်ဝႃႈၽိတ်းပိူၼ်ႈၼၼ်ႉ မၼ်းပဵၼ်ဢတ်ႉတၼေႃႈ။ ႁၼ်လီႁၼ်ၽိတ်းပိူၼ်ႈၼၼ်ႉ ပဵၼ်ဢတ်ႉတၼေႃႈ။ ႁၼ်တူဝ်ၵဝ်ၼၼ်ႉ မၼ်းပဵၼ်ဢတ်ႉတၼႆ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်။ ဢၼ်ႁဝ်းႁၵ်ႉၼႃႇလိူဝ်တူဝ်ၵဝ်ၼၼ်ႉ ပဵၼ်ၸႂ်ၵဝ်။ ဢၼ်ႁဝ်းႁၵ်ႉၼႃႇလိူဝ်ၸႂ်ၵဝ်ၼၼ်ႉ ပဵၼ်ၸဵပ်းၵဝ်။ ဢၼ်ၼႆႉ တေလႆႈၸုၼ်ႉသဵင်ႈသဵင်ႈ။ ဢမ်ႇၸႂ်ႈၽိတ်းပိူၼ်ႈ၊ ဢမ်ႇၸႂ်ႈတူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ပေႃးၼႂ်းပႃႇလိႁွင်ႉဝႃႈၼႆလႃႇ ယုၵ်ႉဝိၺၢၼ်ႇ ဝေႇတၼႃႇ သုၺ်ႇၺတ ပဵၼ်ဢၼတ်ႉတ။ ၸႂ် ၸေႇတသိၵ်ႈ ရုပ်ႈ ပဵၼ်ဢၼတ်ႉတ။ ၼၼ်ႉၵေႃႈ ၵႂၢမ်းတႆးၵေႃႈ ပွင်ႇဝႃႈ ဢမ်ႇၸႂ်ႈတူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇပဵၼ်ၵဝ် ဢၼတ်ႉတ။ ၶၼ်ႇထႃႇႁႃႈပိူင်ၼႆႉ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၼႆႉ ႁႂ်ႈႁဝ်းမေႃဝူၼ်ႉဝၢင်း ပေႃးႁဝ်းပွင်ႇၸႂ်ဝႃႈ ဢၼ်လႂ်ပဵၼ်ဢၼတ်ႉတ ဢၼ်လႂ်ပဵၼ်ဢတ်ႉတ။ ဢၼတ်ႉတၼႆႉ မၼ်းပဵၼ်ငဝ်ႈဢၵျွင်းတုၵ်ႉၶ တႃႇတေပဵၼ်ၶိူင်ႈၽၼ်းၵိလေႇသႃႇ တၢႆၶၢတ်ႇတူၵ်းၵႂႃႇ။ ၼႆႉပဵၼ်ၼႃႈတီႈပုၼ်ႈၽွၼ်းဢၼတ်ႉတ။ ငဝ်ႈဢၵျွင်းတုၵ်ႉၶ မၼ်းပဵၼ်ဢတ်ႉတ။ ၼႆႉ ႁႂ်ႈႁဝ်းႁူႉႁၼ်တၼ်းၸွမ်းမၼ်း။ ပေႃးမၼ်းပေႃႇမႃးမိူဝ်ႈလႂ် ၽုတ်းမႃးလႂ်ၵေႃႈ ၽၼ်းပႅတ်ႈတိၵ်းတိၵ်း ၽၼ်းတၢႆတိၵ်းတိၵ်း ယႃႇပေမၼ်းတၼ်းပေႃႇ ယႃႇပေမၼ်းတၼ်းၽုတ်းဢွၵ်ႇမႃး။ ၼႆႉ ႁႂ်ႈႁဝ်းသမ်ႉမီးၺၢၼ်ႇပိင်ႇၺႃႇလႄႈ ယၵ်ႉတူၺ်းလီလီ ႁႂ်ႈမီးသမ်ႇမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ၸိုဝ်ႈၸႂ်ႈ ႁၼ်တီႈမၼ်းပေႃႇၵိူတ်ႇၶိုၼ်ႈၼႂ်းပတ်ႉၸုပၼ်ႇ ဢမ်ႇဝူၼ်ႉတၢင်းလင် ဢမ်ႇဝူၼ်ႉတၢင်းၼႃႈ။ မၼ်းပေႃႇၵိူတ်ႇၶိုၼ်ႈတီႈလႂ် ပေႃႇမႃးတီႈတူဝ်ၼႆၵေႃႈ ႁႂ်ႈႁူႉဝႃႈ မၼ်းပေႃႇမႃးတီႈတူဝ်၊ ပေႃႇမႃးတီႈၸႂ်ၼႆၵေႃႈ ႁႂ်ႈႁူႉဝႃႈ မၼ်းပေႃႇမႃးတီႈၸႂ်၊ ပေႃႇမႃးတီႈၸဵပ်းၼၼ်ႉၼႆၵေႃႈ ႁႂ်ႈႁူႉဝႃႈ မၼ်းပေႃႇမႃးတီႈၸဵပ်း၊ မၼ်းပေႃႇယူႇတၢင်းလႂ် ၵႂႃႇတၢင်းလႂ်ၵေႃႈ ႁႂ်ႈႁူႉႁၼ်တၼ်းၸွမ်းမၼ်းသေသေ။ ဢၼ်လႂ်မၼ်းၼမ် ဢၼ်လႂ်မၼ်းႁႅင်း ဢဝ်ဢၼ်ၼၼ်ႉပဵၼ်ဢႃႇရမ်ႇမၼလႄႈ တတ်းပဵၼ်ဢၼတ်ႉတ။ မၼ်းၵႂႃႇႁႅင်းတီႈဢၼ်ၽူင်ႉၽူင်ႉပိဝ်ပိဝ်ၵေႃႈ ဢေႃႈ ၸႂ်ၼႆႉၵေႃႈ ဢမ်ႇၶႂ်ႈၽူင်ႉၵေႃႈၽူင်ႉ ဢမ်ႇၶႂ်ႈပိဝ်ၵေႃႈပိဝ်ၼေႃႈ ဢၼတ်ႉတ။ ၵုမ်ႇၵႃႈၵႂႃႇႁႃတၢင်းၽိတ်းပိူၼ်ႈယူႇၼေႃႈ ဢၼတ်ႉတ။ ၵဝ်ၼႆႉ ပဵၼ်ၼူၵ်ႇပဵၼ်ၼႃ ဢၼတ်ႉတ။ ႁႃတၢင်းၽိတ်းၸဝ်ႈၵဝ်ႇတိၵ်းတိၵ်း။ ယႃႇပေၵႂႃႇယွင်ႈယေႃးၸဝ်ႈၵဝ်ႇ၊ ယႃႇပေဝႃႈတူဝ်ၸဝ်ႈၵဝ်ႇၵတ်ႉၼႃႇၶႅၼ်ႇၼႃႇ။ ႁႃတၢင်းၽိတ်းပိူၼ်ႈတိၵ်းတိၵ်းၼႆႉ လီၼႆႉ တေႁႃတၢင်းၽိတ်းတူဝ်ၸဝ်ႈၵဝ်ႇၼမ်ၼမ် ၶႃႈသပ်းတတ်းပႅတ်ႈ တေႃႇၼင်ႇတူဝ်ႁဝ်း ယၢမ်းၸႂ်ၶွင်ႁဝ်းၼႃႇ။ ၼႆႉ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်းလႄႈ ထတ်းသၢင်လႄႈ တူၺ်း ယၵ်ႉလႄႈ ဝူၼ်ႉလႄႈ ဝၢင်းလႄႈ တတ်းလႄႈ ၸင်ႇတေဝႃႈ ႁႃႁၼ်တႅပ်းႁွတ်ႈ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတ။ ပေႃးမၼ်းထိုင်ႁွတ်ႈၸွတ်ႇၵႂႃႇယဝ်ႉၼႆ ဢမ်ႇၶႂ်ႈဝူၼ်ႉ မၼ်းတိုၼ်းပဵၼ်ႁင်းၵူၺ်း။ ၶၢဝ်းယၢမ်းၼၼ်ႉမႃးတႄႉ မၼ်းဢမ်ႇလူဝ်ႇႁႃဝႃႈ ႁွင်ႉဝႃႈ ၶဝ်ႈၵႂႃႇတီႈပဵၼ်ၽလသမႃႇပတ်ႉ ႁၼ်ယူႇ ႁူႉယူႇ ယဵၼ်ယူႇ မီးယၢင်ႇၵိူတ်ႇၶိုၼ်ႈ မီးဢၼိၸ်ႉၸ မီးတုၵ်ႉၶ ပဵၼ်သၽေႃး ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉ ပဵၼ်ဢၼတ်ႉတသၽေႃးၵႂႃႇသဵင်ႈသဵင်ႈ။ မီးဢၼ်လႂ်တီႈဢၼ်မၼ်းပဵၼ်ပဵၼ်လူႉလူႉၵႂႃႇ မီးဢၼ်လႂ်တီႈဝႃႈမၼ်းပဵၼ်တုၵ်ႉၶၶၢၼ်ၸႂ် တုၵ်ႉတူဝ်တုၵ်ႉၸႂ် မႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼၼ်ႉ တူဝ်ၵဝ်ၸဵပ်း ၸႂ်ၵဝ်ၸဵပ်း ၵဝ်ၸဵပ်းၼၼ်ႉ မီးဢႃႈ။ ၼၼ်ႉၼႃႇ ၶဝ်ႈၵႂႃႇပဵၼ်ၽူၼ်ဢၵျူဝ်းသုၶ။ ၽူၼ်ဢၵျူဝ်းသုၶ ပိူၼ်ႈႁွင်ႉဝႃႈ ၼိရေႃးထသၸ်ႉၸႃႇ ပဵၼ်ၵိုတ်းၽူၼ်ဢၼ်လဵဝ်ဢႃႈ။ ႁဵတ်ႇမၼ်းၵေႃႈ မီးၼႃႈတီႈပုၼ်ႈၽွၼ်း ၵိုတ်းယဝ်ႉ ဢမ်ႇလူဝ်ႇဝူၼ်ႉယဝ်ႉ မၼ်းတိုၼ်းပေႃႇၶိုၼ်ႈမႃးႁင်းၵူၺ်း မၼ်းတိုၼ်းႁဵတ်းၵၢၼ်ၵႂႃႇႁင်းၵူၺ်း ၼိပ်ႉပၢၼ်ႇဢၼ်ဝႃႈၼႆႉ။ ႁဝ်းၵူႈၵေႃႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼႆႉ ၶတ်းၸႂ်လႄႈ ဢဝ်ၺၢၼ်ႇပိင်ႇၺႃႇႁဝ်း သမ်ႇမႃႇတိတ်ႉထိၼၼ်ႉ ႁၼ်လီလီ သမ်ႇမႃႇသင်ႇၵပ်ႉပၼၼ်ႉ ဝူၼ်ႉႁႂ်ႈမၼ်းမၢၼ်ႇမၢၼ်ႇမႅၼ်ႈမႅၼ်ႈ သပ်းႁႂ်ႈမၼ်းတိူဝ်ႉတိူဝ်ႉ တတ်းႁႂ်ႈမၼ်းၶၢတ်ႇၶၢတ်ႇ ၶုတ်းႁၢၵ်ႈႁူဝ် ႁႂ်ႈမၼ်းပေႃးဢွၵ်ႇႁႂ်ႈလႆႈ။ ၼႆႉႁႂ်ႈႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢဝ်ၺၢၼ်ႇသမ်ႇမႃႇတိတ်ႉထိႁၼ် ဢမ်ႇၸႂ်ႈၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉႁၼ်မၢၼ်ႇမႅၼ်ႈၵႂႃႇၼႆ။